သႃႇသၼႃႇ ပုတ်ႉထၸဝ်ႈ ၶဝ်ႈမႃးဝႃႈလႆႈ 2569 ၽဝသႃႇ ပီလပ်းသႂ်ႇ ၸုရသၵ်ႉတရႃႇၸႃႇ ဝႃႈလႆႈ 1387 တူဝ် လိူၼ် 8 လႅမ် 8 ၶမ်ႈ ပီၶရိတ်ႉ ဝၼ်းထီႉ 18 လိူၼ်ၸုၼ် ပီ 2025 ၼႂ်းပၢင်သၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈဝၢၼ်ႈ တႅၼ်းဝၢၼ်ႈလွမ် ဢိူင်ႇမိူင်းလင် ၼၵွၼ်းမိူင်းၸဵင်းတုင် ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃး ၸၢင်ႈတိုဝ်းပတိပတ်ႉ ပိူဝ်ႈယၢင်ႈတၢင်းၶဝ်ႈၸူးၽြႃးၼိပ်ႉပၢၼ်ႇၼၼ်ႉ ပဵၼ်ဢၶိင်ႇၶႃႈ ၶၢဝ်းယၢမ်းဝေးလႃး ဝၢႆးမူင်း တေႃႇထိုင်ဝၢႆး 3 မူင်း။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းသိၼ်။ ပေႃးၸိူင်ႉၼၼ်ၼႆၵေႃႈ ဢွၼ်တၢင်းသုတ်း သိင်ႇလႅၵ်ႈလႅၵ်ႈၼၼ်ႉၼႆၵေႃႈ ၶိုဝ်းႁဝ်းၼင်ႈၶႃၵၢႆႇၵုတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ ဝႆႉမိုဝ်းႁဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း။ ယႃႇပေၶဵင်ႇပွၼ်ႇ ယႃႇပေယၢၼ်ပွၼ်ႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ပိၸႃႇရၼႃႇတူ ၶေႃႈထမ်း တီႈဢၼ်လႆႈထွမ်ႇလႆႈယိၼ်းယူႇၼၼ်ႉ ပိူၼ်ႈႁွင်ႉဝႃႈပဵၼ် သုတမယၺၢၼ်ႇ။ ၵွပ်ႈပိူဝ်ႈႁဝ်းလႆႈထွမ်ႇၼႆလႄႈ ႁဝ်းၸင်ႇတေလႆႈႁူႉ ၼမ်ၵေႃႈၵႄႈ။ ပွင်ႇဝႃႈ ထွမ်ႇၼႆၵေႃႈ လူဝ်ႇထွမ်ႇၶဝ်ႈၸႂ် ႁႂ်ႈမၼ်းလီလီ။ ဢၼ်ဢဝ်တႄႉၵေႃႈ လူဝ်ႇဢဝ်ဢိတ်းဢိတ်း ယႃႇပေဢဝ်ၼမ်ၼမ်။ ဢၼ်လႂ်တီႈမၼ်းပွင်ႇၸႂ်ၵေႃႈ ဢဝ်ဢၼ်ၼၼ်ႉၵေႃႈလႆႈဢႃႈ။ မႃးတီႈတူဝ်ၵေႃႈ ဢဝ်တီႈတူဝ်ၵေႃႈလႆႈဢႃႈ၊ မႃးတီႈၸႂ် ဢဝ်တီႈၸႂ်ၵေႃႈလႆႈဢႃႈ၊ မႃးတီႈၸဵပ်းၵေႃႈ ဢဝ်တီႈၸဵပ်းၼၼ်ႉၵေႃႈလႆႈဢႃႈ။ မၼ်းပေႃးတီႈၼႆႈၵေႃႈၼၼ်ႉဢႃႈ မၼ်းပဵၼ်ထမ်းဢႃႈ။ မႃးလႅၼ်ႈလဵဝ်တီႈတူဝ်ၵေႃႈ ႁဝ်းႁတ်းၸုၼ်ႉတူဝ်ဢႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းသိၼ်ၼေႃႈ။ ႁဝ်းထဝၢႆၶၼ်ႇထႃႇတင်းႁႃႈ ဢၼ်ၽြႃးပုတ်ႉထၸဝ်ႈ ၽြႃးသတ်ႉထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉၼႆၵေႃႈ ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉၵေႃႈ ယႃႇပေဢဝ်ပွၵ်ႈၶိုၼ်းၼႃႈ။ ၼင်ႈၵေႃႈ ယႃႇပေၽိုၼ်ႉၼႃႈ ယႃႇပေၼိုင်ဢႃႈ၊ မၼ်းၸင်ႇတေလႆႈၼမ်ႉမျၢတ်ႈဢႃႈ။ ပေႃးၽိုၼ်ႉၼိုင်ၵေႃႈ ဢမ်ႇလႆႈဢႃႈ ၼမ်ႉမျၢတ်ႈ သုမ်းတိၵ်းတိၵ်းၼၼ်ႉၼႃႇ။ ဢၼ်ႁဝ်းတၢၼ်းပုတ်ႉထၸဝ်ႈဝႃႈ တၢၼ်းသပ်ႉပတၢၼ်း တင်းမူတ်းတင်းသဵင်ႈၼၼ်ႉ မိူဝ်ႈပုတ်ႉထၸဝ်ႈႁဝ်း တေၶဝ်ႈပရိၼိပ်ႉပၢၼ်ႇၼၼ်ႉ မၼ်းၸဝ်ႈလႆႈဝႃႈဝႆႉ တီႈၸဝ်ႈဢႃႇၼၼ်ႇတႃႇ ၸဝ်ႈဢႃႇၼူၼ်းၼၼ်ႉၼႃႇ ၶိုၼ်ႈၸိုဝ်ႈဝႃႈ ပူႇၸႃႇၽြႃးပုတ်ႉထၸဝ်ႈ ဢၼ်ဝႃႈၼၼ်ႉ မၼ်းၸႂ်ႈဝႃႈ ပဵၼ်မွၵ်ႇမႆႉ လုၵ်ႉဢဝ်မိူင်းၽီမႃးၵေႃႈယဝ်ႉ မိူင်းသဝၼ်ၸၼ်ႉၽႃႉ မိူင်းၽွမ်ႉၵေႃႈယဝ်ႉ။ ၵွပ်ႈပိူဝ်ႈသင်ၼႆ မိူဝ်ႈပုတ်ႉထၸဝ်ႈႁဝ်း ပွင်သင်ၶၢၼ်ၼၼ်ႉ မိူဝ်ႈမၼ်းၸဝ်ႈတေၶဝ်ႈသူၼ်မႁႃၶမ်း မိူဝ်ႈလိူၼ် 7 မူၼ်းၼၼ်ႉ တွၵ်ႇမႆႉတီႈဢၼ်မဵဝ်းၵီႈၵေႃႈ ၵီႈသဵင်ႈသဵင်ႈဝႃႈ ပဵၼ်ဢၼ်ၸွမ်းယိူဝ်ႈၸွမ်းယႃႈ တူၼ်ႈမႆႉဢမ်ႇယၢမ်ႈမွၵ်ႇၵေႃႈမွၵ်ႇဝႃႈ။ မွၵ်ႇၵေႃႈ ပိူဝ်ႈသင်ၼႆၵေႃႈ ပိူဝ်ႈပူႇၸႃႇ ၽြႃးသပ်ႉပၺ်ႇၺုၸဝ်ႈၼၼ်ႉၼႃႇ။ ၵမ်းၼႆႉ ၼႂ်းမိူင်းသဝၼ်ၼၼ်ႉၵေႃႈ ဢွၼ်ၵၼ်ဢဝ်မွၵ်ႇမႆႉမိူင်းသဝၼ်ၶဝ်ၼၼ်ႉၼႃႇ ဢဝ်မႃးပူႇၸႃႇ ၽြႃးပုတ်ႉထၸဝ်ႈႁဝ်း။ ၵမ်းၼႆႉ မၼ်းမီးသွင်ၵေႃႉပီႈၼွင်ႉဝႃႈ တေႇဝပုတ်ႉသွင်တူၼ်ၼၼ်ႉ ၶဝ်ၵေႃႈႁဵတ်းၵူင်မွၵ်ႇၼၼ်ႉၼႃႇ၊ ႁဵတ်းၵူင်မွၵ်ႇၼႆႉ ပေႃးထိုင်ႁွတ်ႈၸၵ်ႉၵဝၢၼ်းဝႃႈ။ မၼ်းႁဵတ်းယဝ်ႉ ဢထိထၢၼ်ဝႃႈ ပေႃးမိူဝ်ႈၼႆႉ ၽြႃးပုတ်ႉထၸဝ်ႈ မႃးတႄႇပတိသၼ်ထိၵွၼ်ႇ ၵွႆႈဢဝ်ပႆပူႇၸႃႇဝႃႈ။ ထိုင်မႃးတႄႇပတိသၼ်ထိၵေႃႈ ပေႃးၽြႃးပုတ်ႉထၸဝ်ႈႁဝ်း ၵိူတ်ႇဢွၵ်ႇမႃးၵွၼ်ႇ ၵွႆႈပႆပူႇၸႃႇဝႃႈ။ ၵိူတ်ႇမႃးၵေႃႈ ဢမ်ႇပႆႇယဝ်ႉတိူဝ်ႉဝႃႈ မွၵ်ႇၶဝ်ၼၼ်ႉ။ ၵမ်းၼႆႉ သမ်ႉမႃး ပေႃးမိူဝ်ႈၼႆႉ ၽြႃးပုတ်ႉထၸဝ်ႈႁဝ်း ဢွၵ်ႇဝူတ်ႈၵွၼ်ႇဝႃႈ ၵွႆႈပႆပူႇၸႃႇဝႃႈ ၵေႃႈဢမ်ႇပႆႇယဝ်ႉတိူဝ်ႉဝႃႈ မွၵ်ႇၶဝ်ၼၼ်ႉ။ ၵမ်းၼႆႉ ထိုင်တီႈၽြႃးပုတ်ႉထၸဝ်ႈႁဝ်း တြတ်ႉသရုပဵၼ် သမ်ႇမႃႇသမ်ႇပုတ်ႉထၸဝ်ႈမႃးယဝ်ႉၼႆၵေႃႈ တေပႆပူႇၸႃႇၵွၼ်ႇၼႆၵေႃႈ ဢမ်ႇပႆႇယဝ်ႉတိူဝ်ႉဝႃႈ မွၵ်ႇၶဝ်ႁဵတ်းၼၼ်ႉ။ ၵမ်းၼႆႉ ထိုင်တီႈၽြႃးပုတ်ႉထၸဝ်ႈႁဝ်း လႆႈတေႇသၼႃႇ ထမ်ႇမၸၵ်ႉ ထမ်ႇမၸၵ်ႉၵပဝတ်ႉတၼသုတ်ႈ လႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ တေပႆပူႇၸႃႇၵွၼ်ႇၼႆၵေႃႈ ဢမ်ႇပႆႇယဝ်ႉတိူဝ်ႉဝႃႈ မွၵ်ႇၼၼ်ႉၵေႃႈ။ ၵမ်းၼႆႉ ထိုင်တီႈသုတ်းထၢႆႉ ၵမ်းလိုၼ်းသုတ်းမႃး ဢေႃႈ ၽြႃးပုတ်ႉထၸဝ်ႈၼႆႉ တေပရိၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ယဝ်ႉလီ ဢမ်ႇယဝ်ႉလီၵေႃႈ ၼႅတ်ႈဢဝ်မႃး ႁဵတ်းသင်လႄႈ ဢသၢၵ်ႈၶွၼ်ၼႆႉ ပႄႇပွတ်းဝႃႈ။ ၽြႃးပုတ်ႉထၸဝ်ႈႁဝ်းၼႆႉ ဢသၢၵ်ႈပႄႇပွတ်းၼႆဝႃႈ။ ပေႃးဢမ်ႇဢဝ်မႃးပူႇၸႃႇမိူဝ်ႈလဵဝ်ၼႆႉ မၼ်းၶိုတ်းယဝ်ႉဝႃႈ ၼႆဝႃႈ။ ႁဝ်းၵေႃႈၼႅတ်ႈဢဝ်မႃးၼႆႉ မၼ်းၵႂၢင်ႈ မၼ်းယၢဝ်းၼႃႇဝႃႈ။ ပေႃးတၢၼ်ႇမိူၼ် မၼ်းယၢဝ်းပူၼ်ႉတီႈၼႃႇၼႆႉ မၼ်းၸၢင်ႈၵွင်ႈလႄႈ ဢဝ်ပႆၵွင်ႈထိုင်ၶွပ်ႇၸၵ်ႉၵဝၢၼ်းပုၼ်ႉဝႃႈ။ ၶွပ်ႇၸၵ်ႉၵဝၢၼ်းၼႆႉ မၼ်းမီးပဵၼ်မိုၼ်ႇလေႃးၵထၢတ်ႈ ပဵၼ်သႅၼ်လေႃးၵထၢတ်ႈပုၼ်ႉ။ မၼ်းယၢဝ်းယႂ်ႇပေႃးတၼ်းၼၼ်ႉၼႃႇ မိူၼ်ၵူႈပွၵ်ႈဢၼ်ပိူၼ်ႈဝႃႈ ၸဝ်ႈသြႃႇမိူင်းၼၢႆး ယၢမ်ႈႁေႃးဝႃႈ မၼ်းဝႃႈၸိူင်ႉၼႆ မိူဝ်ႈၵူႈပွၵ်ႈၼႆႉ ၽႃႉပီႈၼၼ်ႉၼႃႇ ပေႃးဝႃႈထိုင်ၶဝ်ႈဝႃႇမႃးၼႆႉ ဢွၼ်ၵၼ်ႁဵတ်းၵုမ်ၽႆးဝႃႈ။ ၵူၺ်းၵႃႈ မၼ်းႁဵတ်းမိူဝ်ႈၼႆႉ ၵုမ်ၽႆးမၼ်းၼႆႉလဵၵ်ႉ ပိူၼ်ႈၵေႃႈ မၼ်းၶိုၼ်းပိူၼ်ႈႁဵတ်းပွၵ်ႈဝႃႈ ပိူၼ်ႈႁဵတ်းၵုမ်ၽႆးယႂ်ႇၼၼ်ႉၼႃႇ။ ၵႃႈၼႆႉ မၼ်းဝႃႈ ပေႃးပွၵ်ႈတီႈမႃးၼႆႉ တေႁဵတ်းႁႂ်ႈယႂ်ႇယႂ်ႇၵၼ်ၼႆႉ။ ၵႃႈၼႆႉ ပေႃးႁဵတ်းပႆႁဵတ်းမႃး မၼ်းယႂ်ႇၼႆႉ မၼ်းၸင်ႇဢဝ်ဢွၵ်ႇဝႃႈ ၵွပ်ႈပိူဝ်ႈႁွင်ႈမၼ်းၵႅပ်ႈလႄႈ မၼ်းဢဝ်ဢွၵ်ႇလႆႈဝႃႈၼၼ်။ မၼ်းတေမိူၼ်ၸိူင်ႉၼၼ်ၵႃႈ ႁဵတ်းၵွင်ၵူင်မွၵ်ႇၵၼ်ၵေႃႈ တေဝႃႈ ဝုတ်ႉၶဝ်သွင်တွၼ်ႈၼၼ်ႉ။ ပေႃးၸိူင်ႉၼၼ် ၽြႃးပုတ်ႉထၸဝ်ႈဝႃႈ သိင်ႇတီႈဢၼ်မႃးပူႇၸႃႇၵေႃႉၼၼ်ႉ မၼ်းၸႂ်ႈဝႃႈပဵၼ်မွၵ်ႇမႆႉမိူင်းၽီမိူင်းသင်ၵေႃႈယဝ်ႉ တီႈလႂ်ၵေႃႈယဝ်ႉဢႃႈ မႃးပူႇၸႃႇၵဝ်ၼႆႉၵေႃႈ မၼ်းၶိုၼ်ႈၸိုဝ်ႈဝႃႈ ပူႇၸႃႇတူဝ်ၵဝ်လႆႈဝႃႈ။ ပေႃးၵေႃႉလႂ်လႄႈမႃး ယၢင်ႈတၢင်း သဵၼ်ႈတၢင်းတီႈဢၼ်ၵဝ်လႆႈသင်ႇသွၼ်ဝႆႉၼၼ်ႉ ပိူၼ်ႈႁွင်ႉဝႃႈ သဵၼ်ႈတၢင်းဢရိယမၵ်ႉၵ မီးဢွင်ႈပႅတ်ႇၼၼ်ႉ။ မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႃႇ ၼင်ႈလပ်းတႃၵေႃႈ ၸုၼ်ႉတူဝ်ၸုၼ်ႉၸႂ်ႁဝ်း တင်းဝူဝ်းတင်းသဵင်ႈၼႆႉလႄႈ ထဝၢႆတၢၼ်းႁႂ်ႈၵႄႇၽြႃးပုတ်ႉထၸဝ်ႈ ၽြႃးသထမ်ႇမၸဝ်ႈ ၽြႃးသင်ႇၶၸဝ်ႈ ဢၼ်ၼၼ်ႉၶိုၼ်ႈၸိုဝ်ႈဝႃႈ ယူႇၸမ် ၽြႃးသပ်ႉပၼ်ႇၺုၸဝ်ႈဢႃႈ။ လိူဝ်သေၼၼ်ႉ ဢဝ်လွၵ်ႇမႆႉၶႅမ်ႉၵႃႈႁိုဝ် ႁၢင်ႈလီငၢမ်းၵႃႈႁိုဝ်ၼႆၵေႃႈ ပူႇၸႃႇၽြႃးသပ်ႉပၼ်ႇၺုၸဝ်ႈၼၼ်ႉၼႃႇ မၼ်းၶိုၼ်ႈၸိုဝ်ႈဝႃႈ ပူႇၸႃႇမၼ်းၸဝ်ႈဢႃႈ။ မိူၼ်ႁဝ်းႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉ ဢၼ်ၼႆႉပွင်ႇဝႃႈ ႁဝ်းႁၼ်ၽြႃးပုတ်ႉထၸဝ်ႈယူႇတုၵ်ႉဝေႇလႃးဝႃႈၼႆ။ ဢၼ်ၼႆႉၶိုၼ်ႈၸိုဝ်ႈဝႃႈ ပူႇၸႃႇၽြႃးပုတ်ႉထၸဝ်ႈဢႃႈ။ ပေႃးၸိူင်ႉၼၼ် ဝၼ်းၼႆႉၵေႃႈပဵၼ်ဝၼ်းသိၼ်ၼေႃႈ။ ပဵၼ်လိူၼ် 8 လွင်ႈ 8 ၶမ်ႈၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ် ၵူႈၵေႃႉၵူႈၵူၼ်း တုၵ်ႉၽူႈတုၵ်ႉၵူၼ်းၼၼ်ႉၼႃႇ ဝႆႉၸႂ်ၸုၼ်ႉ တင်ႈသၸ်ႉၸႃႇဢထိထၢၼ်ၼႆႉယဝ်ႉၵေႃႈ ၶၼ်ႇထႃႇ ရုပ်ႈၼၢမ်ႇၶၼ်ႇထႃႇ ၶွင်တူႈ ၶွင်ၼဝ်ႈ ၶွင်မၼ်ႈၵိုမ်း ၶွင်ထဝ်ႈ ၶွင်ပဵၼ် ၶွင်တၢႆၼႆႉ မဝ်ပွၵ်ႈၶိုၼ်းယဝ်ႉၶႃႈ။ ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈ တေၸုၼ်ႉၶႃႈၼႆႉ ဝႆႉၸႂ်ၸိူင်ႉၼႆ။ တင်ႈဢူၵ်းတင်ႈၸႂ်ၸိူင်ႉၼႆၵေႃႈ ဢၼ်ၼႆႉၵေႃႈ ပွင်ႇဝႃႈ ပူႇၸႃႇၽြႃးပုတ်ႉထၸဝ်ႈဢၼ်ၼၼ်ႉ။ ဢၼ်ၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈဝႃႈ ၵၢၼ်ပူႇၸႃႇၼႆႉ။ ဢၼ်ၼႆႉ ပဵၼ်တူဝ်ၽြႃးပုတ်ႉထၸဝ်ႈ လႆႈတတ်းပၼ်တီႈ လႆႈတေႇသၼႃႇပၼ်တီႈ ၸဝ်ႈဢႃႇၼၼ်ႇတႃႇၼၼ်ႉ ၸဝ်ႈဢႃႇၼူၼ်းၼၼ်ႉ။ ဢၼ်ၼႆႉ ႁဝ်းဝႃႈ တီႈပႆတီႈမႃး ၵၢၼ်ပူႇၸႃႇ ၽြႃးပုတ်ႉထၸဝ်ႈ ဢၼ်ဝႃႈၼၼ်ႉ။ ဢၼ်ၼႆႉ ပူႇၸႃႇဢၼ်ၼႆႉၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈဝႃႈ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းလပ်းတႃၼေႃႈ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇ လူတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼေႃႈ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵေႃႈႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ မိူၼ်ႁဝ်းမႃးဝူၼ်ႉထတ်းတူၺ်း တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်ႇယဝ်ႉဢမ်ႇယၢပ်ႇၵေႃႈဢမ်ႇလႆႈ။ ပေႃးဢမ်ႇၸႂ်ႈႁဝ်းဢမ်ႇၸဵၼ်ႇၸႃႇၼႆၼႆႉ ႁဝ်းဢမ်ႇဝူၼ်ႉလီလီၼႆၼႆႉ ပေႃးမၼ်းၸဵပ်း ႁဝ်းၶႂ်ႈၽိုၼ်ႉတိၵ်းတိၵ်း။ ပေႃးၼင်ႈလပ်းႁူလပ်းတႃလႄႈ ဢမ်ႇဝူၼ်ႉသီႇဝူၼ်ႉႁႃႈသင်ၵေႃႈ ပႆတိၵ်းတိၵ်း ဢွတ်းလိပ်းဢွတ်းတၢႆၵေႃႈဢမ်ႇလႆႈ တေလႆႈပွင်ႇဢႃႈ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈဝူၼ်ႉၸိူင်ႉႁိုဝ်ၼႆၵေႃႈ ၸဵၼ်ႇၸႃႇဝူၼ်ႉတူၺ်း တင်ႈတႄႇႁူဝ်ထိုင်တိၼ်ႁဝ်းတူၺ်း တင်ႈတႄႇတိၼ်ထိုင်ႁူဝ်ႁဝ်းတူၺ်း။ ဢမ်ႇၸၢင်ႈဝူၼ်ႉႁဝ်းၼႆၵေႃႈ ႁဝ်းပႆဝူၼ်ႉပိူၼ်ႈၵေႃႈလႆႈယူႇ။ ဢေႃႈ ပိူၼ်ႈၼႆႉၵေႃႈ ထဝ်ႈမႃးၵူႈဝၼ်းဝၼ်း၊ တၢင်းပဵၼ်ၵေႃႈ ႁၼ်ပိူၼ်ႈပဵၼ်မႃးၵူႈဝၼ်းဝၼ်း၊ ဢၼ်တၢႆၵေႃႈ ႁၼ်မႃးပေႃးၸွတ်ႇဢႃႈ။ ၵဝ်ၵေႃႈ သမ်ႉတေပဵၼ်ၸိူင်ႉၼႆဢႃႈ။ ဢမ်ႇၸၢင်ႈဝူၼ်ႉတူဝ်ၸဝ်ႈၵဝ်ႇလႆႈၵေႃႈ ပႆဝူၼ်ႉပိူၼ်ႈၼႃႇ။ ၵမ်ႈၼမ်တႄႉ တႃႇတေတူၺ်းတူဝ်ၸဝ်ႈၵဝ်ႇၼႆႉ မၼ်းပေႃးၶႂ်ႈတူၺ်း မၼ်းၶႂ်ႈႁပ်ႉလႆႈ။ ၵူၺ်းၵႃႈ ပေႃးပႆတူၺ်းပိူၼ်ႈ သမ်ႉမေႃတူၺ်းယူႇ။ ဢၼ်ၼႆႉ မၼ်းပဵၼ်ထုင်ႉၸၢင်ႈၶွင်ၵူၼ်းၼႃႇ။ ပေႃးတူၺ်းလွင်ႈပိူၼ်ႈ ၶႂ်ႈႁူႉလွင်ႈပိူၼ်ႈ ဢၼ်ၼႆႉတႄႉ မၼ်းပဵၼ်ထုင်ႉၸၢင်ႈၵူၼ်းၼႃႇ။ ၵူၺ်းၵႃႈ တူဝ်ၸဝ်ႈၵဝ်ႇၼႆႉ မၼ်းပေႃးၶႂ်ႈတူၺ်းၼၼ်ႉၼႃႇ။ ၵမ်ႈၼမ်ၼႆႉ မၼ်းပႆႁၼ်လီႁၼ်ၽိတ်းပိူၼ်ႈ ပႆၼမ်ၼၼ်ႉၼႃႇ။ တၢင်းၽိတ်းၸဝ်ႈၵဝ်ႇ သမ်ႉပေႃးႁၼ်ၼၼ်ႉၼႃႇ။ ပေႃးၸိူင်ႉၼၼ် တူၺ်းပိူၼ်ႈၵေႃႈလီ တူၺ်းႁဝ်းၵေႃႈလီ။ ဢမ်ႇၸႂ်ႈဝႃႈ တူၺ်းဢၼ်ႁၢင်ႈလီႁၢင်ႈငၢမ်းၵူၺ်း၊ ဢမ်ႇၸႂ်ႈဝႃႈ တူၺ်းဢၼ်ပိူၼ်ႈယူႇလီၵူၺ်း၊ ဢမ်ႇၸႂ်ႈဝႃႈ တူၺ်းဢၼ်ပိူၼ်ႈဢမ်ႇတၢႆၼႆ ဢမ်ႇၸႂ်ႈ။ ႁဝ်းလူဝ်ႇတူၺ်းတီႈဢၼ်ပိူၼ်ႈထဝ်ႈ ၵဝ်ၵေႃႈတေလႆႈထဝ်ႈ၊ ပိူၼ်ႈပဵၼ် ၵဝ်ၵေႃႈတေလႆႈပဵၼ်၊ ပိူၼ်ႈတၢႆၼႆၵေႃႈ ၵဝ်ၵေႃႈတေလႆႈတၢႆ။ ဢမ်ႇလွတ်ႈၽႂ်လႆႈ လွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ။ ၵဝ်ၵေႃႈ သမ်ႉတေပဵၼ်ၸိူင်ႉၼႆဢႃႈ၊ ဢမ်ႇပူၼ်ႉလႆႈဢႃႈ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ။ ၵေႃႈ ၶႅၼ်းလိူဝ်သေ တေဢမ်ႇဝူၼ်ႉသင် တူၺ်းသင်ၼၼ်ႉၼႃႇ၊ ၵၢၼ်တီႈႁဝ်းၼင်ႈလပ်းတႃၽႃႇဝၼႃႇၼၼ်ႉ။ ပေႃးႁၼ်ၸိူင်ႉၼႆ ႁၼ်ဢပျၢတ်ႈ တီႈဢၼ်ႁဝ်းလႆႈမႃး ရုပ်ႈၼၢမ်းၶၼ်ႇထႃႇၼႆႉ မၼ်းမၼ်ႈၵိုမ်း မၼ်းတဵင်ႈ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတႃႇၼႆႉၼႆႉ ဢၼ်ၼႆႉမၼ်းပဵၼ်ထမ်းၼႃႇ။ မၼ်းၸႂ်ႈဝႃႈ ႁႂ်ႈႁဝ်းႁၼ်လၢႆလၢႆ တူၺ်းလၢႆလၢႆ တႄႉမၼ်းၸႂ်ႈ ႁဝ်းၵေႃႈဝူၼ်ႉ ႁႂ်ႈမၼ်းပဵၼ်တၢမ်းၶႂၢမ်းၸိင် တၢမ်းၶႂၢမ်းတႄႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ႁူႉဝႃႈမၼ်းလွတ်ႈလႆႈဢႃႈ မၼ်းတိုၼ်းထဝ်ႈမိူၼ်ၵၼ်ၵူႈၵေႃႉဢႃႈ။ ဝၼ်းၼႃႈမႃး ပေႃးထဝ်ႈမႃးၼႆႉၵေႃႈ တၢင်းပဵၼ်ၼႆႉၵေႃႈ ႁူႉလူၺ်ႈတူဝ်ၽႂ်ၸႂ်မၼ်းၼၼ်ႉၼႃႇ။ ပေႃးထဝ်ႈပေႃးၵႄႇမႃးၼႆႉၵေႃႈ ယႃႈၼႆႉၼမ်လူး ယေႃးၵႃႇၵေႃႈၼမ်ၼႃႇၼေႃႈ ဢၼ်ၼႆႉၵေႃႈလီၵိၼ်ၼႃႇ။ ပေႃးၵိၼ်ၶဝ်ႈၵေႃႈ ပေႃးလူဝ်ႇၼႅတ်ႈၵိၼ်ယႃႈယဝ်ႉၼႃႇ။ ဢၼ်ၼႆႉမၼ်းသလႅင်းဝႃႈ ထၢတ်ႈမၼ်းမႃးၼႆဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းၶႂ်ႈသေႃးမူတ်းၼၼ်ႉၼႃႇ ပိူၼ်ႈႁွင်ႉ။ မၼ်းမိူၼ်ၵဝ်ႇဢႃႈ ထၢတ်ႈၾႆးမၼ်းၵေႃႈဢမ်ႇႁႅင်း ထၢတ်ႈလူမ်းၵေႃႈမၼ်းဢမ်ႇႁႅင်းဢႃႈ။ ပေႃးၸိူင်ႉၼၼ်ၵေႃႈ လႆႈဢဝ်ယႃႈၸွႆႈမၼ်းၼၼ်ႉၼႃႇ။ ဢေႃႈ တုၵ်ႉၶၶၢၼ်ၸႂ်တၢၼ်ႇၼႆႉ ပေႃးၵိၼ်ၶဝ်ႈၵေႃႈ သမ်ႉပေႃးလူဝ်ႇၼႅတ်ႈၵိၼ်ယႃႈ၊ ပေႃးဢမ်ႇၵိၼ်ၵေႃႈ သမ်ႉ ပေႃးပဵၼ်မႃးၵေႃႈ သမ်ႉယၢပ်ႇၼၼ်ႉၼႃႇ၊ ပေႃးၵိၼ်ပူၼ်ႉၼႆၵေႃႈ သမ်ႉငဝ်လပ်းၼၼ်ႉၼႃႇ။ ပေႃးယႃႈမၼ်း လိတ်ႉမၼ်းၶဝ်ႈပႆ သမ်ႉၶႂ်ႈငဝ်လပ်းၼၼ်ႉၼႃႇ၊ မၼ်းပဵၼ်ၸိူင်ႉၼၼ်။ ဢၼ်လွင်ႈဢၼ်တီႈဝႃႈမႃးၼႆႉၵေႃႈ ပိူဝ်ႈဝႃႈမၼ်းပဵၼ်သၸ်ႉၸထမ်းဢႃႈ။ သၸ်ႉၸထမ်းဢၼ်ၼၼ်ႉၼႃႇ မၼ်းပဵၼ်ဢၼ်တႄႉ မၼ်းဢမ်ႇၸႂ်ႈဝႃႈပဵၼ်ၶွင် ပႆၸဵၼ်ၸႃလႅၼ်ႈလႅၼ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းပဵၼ်တႄႉမီးတႄႉ ၼင်ႇႁိုဝ်ႁဝ်းၸဵၼ်ၸႃ မၼ်းတေလႆႈႁၼ်ယဝ်ႉၼမ်ထၢင်ႇ ၼမ်ယဝ်ႉၼမ်ထၢင်ႇ၊ ပေႃးမၼ်းႁၼ်ၼမ်ယဝ်ႉ မၼ်းတေဢိမ်ႇ၊ ပေႃးမၼ်းဢိမ်ႇယဝ်ႉ မၼ်းတေႁႃတၢင်းပူၼ်ႉမၼ်းၼႃႇ။ ဢူဝ်ႈ ၶႂ်ႈပူၼ်ႉတႄႉ တၢင်းတုၵ်ႉၶၼႆႉ၊ တၢင်းထဝ်ႈၼႆႉ ဢမ်ႇၶႂ်ႈထဝ်ႈထႅင်ႈဢႃႈ၊ တၢင်းပဵၼ်ၵေႃႈ ဢမ်ႇၶႂ်ႈပဵၼ်ထႅင်ႈဢႃႈ၊ တၢင်းတၢႆၼႆႉၵေႃႈ ဢမ်ႇၶႂ်ႈတၢႆထႅင်ႈဢႃႈ။ ဢေႃႈ မၼ်းတေမီးယူႇယဝ်ႉ တြႃးတီႈဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ယႃႈဢမတ ဝႃႈၼၼ် ယႃႈဢမ်ႇတၢႆၼႆႉ တေမီးယူႇယဝ်ႉၼႆ။ မၼ်းမီးၵႃႈ ႁဝ်းလူဝ်ႇမႃးႁႃၼၼ်ႉၼႃႇ။ သိတ်ႉထိပပုတ်ႉထၸဝ်ႈဝႃႈ ဢမတမႁႃၼိရပၢၼ်ႇၼႆႉ၊ ဢမတၼႆႉ ပွင်ႇဝႃႈပဵၼ်ယႃႈဢမ်ႇတၢႆဝႃႈ၊ မႁႃၼိရပၢၼ်ႇၼႆႉ တီႈယႃႈဢမ်ႇတၢႆၼႆႉ ပဵၼ်ၼိပ်ႉပၢၼ်ႇဝႃႈ။ မၼ်းၶႂ်ႈလႆႈဢႃႈ ၼႆၼႃႇ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်။ ၶႂ်ႈလႆႈယူႇ ၶႂ်ႈလႆႈယူႇၵေႃႈ လူဝ်ႇမႃးႁဵတ်းၵၢၼ်မၼ်းၼႃႇ။ ပေႃးႁဵတ်းၵၢၼ်မၼ်း ၸင်ႇတေလႆႈ။ ယူႇယူႇယွၼ်းဢဝ်ၵေႃႈဢမ်ႇလႆႈ၊ သူးတွင်းဢဝ်ၵေႃႈဢမ်ႇလႆႈ၊ သိုဝ်ႉဢဝ်ၵေႃႈဢမ်ႇလႆႈ၊ လူဝ်ႇလႆႈႁဵတ်းဢဝ်ဢႃႈ မၼ်းၸင်ႇတေလႆႈ။ ဢၼ်ၼၼ်ႉ ႁဝ်းတူၺ်းၼႆႉ ၶိုဝ်းမၼ်းပေႃးႁူႉထိုင်မွၵ်ႈၶၼ်ၼၼ်ႉ မၼ်းၵေႃႈဢမ်ႇၸႂ်ႈပဵၼ်လွင်ႈယၢပ်ႇသင်ၼၼ်ႉၼႃႇ၊ ဢမ်ႇၸႂ်ႈဝႃႈလူဝ်ႇပႆထွင်ႇ ၶိုဝ်းမၼ်းပဵၼ်လိၵ်ႈပဵၼ်လၢႆးလႄႈ ၵူဝ်မၼ်းၽိတ်းမၼ်းပိူင်ႈၵေႃႈ မၼ်းဢမ်ႇၸႂ်ႈလူဝ်ႇလႆႈၵူဝ်ၽိတ်းပိူင်ႈသင်ဢႃႈ၊ မၼ်းယူႇၼႂ်းတူဝ်ႁဝ်း ယူႇၼႂ်းၸႂ်ႁဝ်းၼႆႉၵမ်းလဵဝ်ဢႃႈ။ လွင်ႈတၢင်းထဝ်ႈၵေႃႈထဝ်ႈၵူႈၵေႃႉ၊ လွင်ႈတၢင်းပဵၼ်ၵေႃႈပဵၼ်ၵူႈၵေႃႉ၊ လွင်ႈတၢင်းတေတၢႆၵေႃႈ ႁူႉဝႃႈတေတၢႆၵူႈၵေႃႉၼႃႇ၊ ဢမ်ႇမီးၽႂ်တေလွတ်ႈလႆႈလူး။ ၵွပ်ႈပိူဝ်ႈမၼ်းပဵၼ်သၸ်ႉၸထမ်းၼၼ်ႉၼႃႇ။ တုၵ်ႉၶသၸ်ႉၸ ၼႂ်းၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆၼႆႉ ဢၼ်ၼႆႉမၼ်းပဵၼ်တူဝ်ၽွၼ်းၶွင်တုၵ်ႉၶ။ ၵွပ်ႈပိူဝ်ႈသင်ပဵၼ်ႁဵတ်ႇ ႁဝ်းၸင်ႇတေသၢဝ်ႁႃႁဵတ်ႇမၼ်းၼႃႇ၊ ႁွင်ႉဝႃႈတူဝ်သမုတယပဵၼ်ႁဵတ်ႇ။ သမုတယၵေႃႈ ပိူဝ်ႈႁဝ်းတိတ်းယူႇၼႂ်းဢႃႇရူမ်ႇၼႆႉ ဢႃႇယုင်ႇၵမ်ႇမၵုင်ႇၼၼ်ႉၼႃႇ၊ ၼႂ်းဢႃႇရူမ်ႇ ၼႂ်းဢႃႇယတၼ တၢင်းၼွၵ်ႈလႄႈတၢင်းၼႂ်းၼၼ်ႉၼႃႇ။ ႁူတေလႆႈယိၼ်းသဵင်တိတ်းသဵင်၊ တႃတေလႆႈႁၼ်ႁၢင်ႈတိတ်းႁၢင်ႈ၊ ၶူႈလင်တေလႆႈဢၢႆၼူမ်းတိတ်းၼူမ်းၼၼ်ႉၼႃႇ၊ သွပ်းတေလႆႈဢရသႃႇတိတ်းဢရသႃႇ တိတ်းလွတ်ႈတိတ်းၶျၢတ်ႈၼၼ်ႉၼႃႇ၊ တူဝ်တေလႆႈတုမ်ႉတိူဝ်ႉတိတ်း ဢၼ်ၽသတုမ်ႉတိူဝ်ႉၼၼ်ႉ၊ ၸႂ်တေဢၼ်လႆႈႁပ်ႉႁူႉၼၼ်ႉၵေႃႈတိတ်းၼၼ်ႉၼႃႇ။ ပေႃးဝႃႈမၼ်းတိတ်းသဵင် တိတ်းႁၢင်ႈ တိတ်းဢၢႆၼူမ်းၼၼ်ႉၼႃႇ၊ တိတ်းတၢင်းၵိၼ် တိတ်းလွင်ႈယူႇ လွင်ႈဝႆႉ လွင်ႈၼုင်ႈ လွင်ႈယွင်ႈ ၸိူၵ်ႈဢူၵ်းၸိူၵ်ႈၸႂ်ၼႆႉ ၵွပ်ႈပိူဝ်ႈဢၼ်ၼႆႉပဵၼ်ႁဵတ်ႇဢႃႈ။ ပေႃးႁဝ်းဢမ်ႇတိတ်းယဝ်ႉၼႆၵေႃႈ မၼ်းၸင်ႇတေဝၢင်းလႆႈၼႃႇ။ ပေႃးတေဝႃႈတႄႉၵေႃႈ ႁဵတ်ႇမၼ်းတႄႉတႄႉၼၼ်ႉ မၼ်းပဵၼ်တၼ်ႁႃ ရူပတၼ်ႁႃ ၵႃမတၼ်ႁႃ ရူပတၼ်ႁႃ ဢရူပတၼ်ႁႃဝႃႈ။ ၵႃမတၼ်ႁႃၼၼ်ႉ ဢဝ်တင်ႈတႄႇ မိူင်းဢပႃႇယၽုမ်ႇတင်းသီႇၵေႃႈ ပဵၼ်ၵႃမတၼ်ႁႃ။ မိူင်းမၼုသ်ႁဝ်းၼၼ်ႉၼႆႉၵေႃႈ ပဵၼ်ၵႃမတၼ်ႁႃ။ မိူင်းသဝၼ်ၸၼ်ႉၽႃႉႁူၵ်းၸၼ်ႉၼၼ်ႉၼႆႉၵေႃႈ ပဵၼ်ၵႃမတၼ်ႁႃ။ ရူပတၼ်ႁႃၼႆဝႃႈၼၼ်ႉ ၼႂ်းမိူင်းရူပၽြူမ်ႇၼၼ်ႉ ၼႂ်းပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ၸိူဝ်းၼၼ်ႉ ၶိုၼ်ႈၵႂႃႇပဵၼ်ရူပၽြူမ်ႇ ၸိူဝ်းၼၼ်ႉ။ ဢရူပတၼ်ႁႃ ၶိုၼ်ႈၵႂႃႇတီႈပဵၼ်ဢရူပ်ႈ ၶိုၼ်ႈၵႂႃႇတီႈပဵၼ်သလႃႇယတၼ ၶိုၼ်ႈၵႂႃႇတၢင်းၼိူဝ်ၸၼ်ႉ ၽွမ်ႉမၼ်းသုင်သုတ်းၼၼ်ႉ ၶိုၼ်ႈၵႂႃႇထိုင် ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ပုၼ်ႉၼၼ်ႉ ထိုင်ဢႃႇယုမီးယူႇ 84,000 ၵမ်ႇၽႃႇၼၼ်ႉ ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်တၼ်ႁႃသဵင်ႈသဵင်ႈ။ ဢၼ်ၼၼ်ႉႁဝ်းဝႃႈမၼ်းၵႆၼႆလူး။ တီႈယုမ်ႇၽွင်ႈ ယုမ်ႇၽွင်ႈၵေႃႈ ၸၢင်ႈမီးယူႇ။ ပေႃးႁဝ်းႁၼ်ႁၢင်ႈမၼ်းၵၼ်ၼႃႇ ဢမ်ႇပႆႇႁၼ်ဢၼ်တႄႉမၼ်းလူး ႁဝ်းၵေႃႈတေဢမ်ႇၶႂ်ႈယုမ်ႇၼင်ႇၵဝ်ႇဢႃႈ။ မိူင်းသဝၼ်မီးတႄႉ ဢမ်ႇမီး ဢၼ်ဝႃႈၼၼ်ႉ၊ မိူင်းၽွမ်ႇမီးတႄႉ ဢမ်ႇမီး ဢၼ်ဝႃႈၼၼ်ႉ။ ႁဝ်းၵေႃႈလႆႈဢၢၼ်ႇတူၺ်း လႆႈၾင်းတူၺ်း တီႈၼိထၢၼ်းၼႆႉ တီႈၸၢတ်ႈၵၼ်ၼႃႇ။ ႁဝ်းလႆႈၾင်းတူၺ်းၸိူင်ႉၼၼ်ၵူၺ်းလူး။ ၵၢၼ်ဢၼ်ႁဝ်းတေယုမ်ႇမၼ်းဝႃႈၼၼ်ႉ ဢေႃႈ မၼ်းပေႃးၶႂ်ႈယုမ်ႇၵႃႈႁိုဝ်ၼၼ်ႉၼႃႇ။ ၸွင်ႇဝႃႈ ဢၼ်တီႈမၼ်းပဵၼ်လႆႈတႄႉတႄႉ တီႈဢၼ်ႁဝ်းလႆႈတူဝ်ထွပ်ႇၼႆႉၵမ်းလဵဝ် လၢႆးၵႄႈမၼ်းသမ်ႉ တေလႆႈၵႄႈၸိူင်ႉႁိုဝ်၊ သဵင်တီႈဢၼ်လႆႈယိၼ်းယူႇၼၼ်ႉ သဵင်ပိူၼ်ႈၵေႃႈဢမ်ႇမီး၊ သဵင်ႁဝ်းၼႆႉၵေႃႈဢမ်ႇမီး၊ သဵင်ၵဝ်ၼၼ်ႉၵေႃႈဢမ်ႇမီး၊ သဵင်ၶဝ်ၼႆႉၵေႃႈဢမ်ႇမီး။ သဵင်ၼႆႉၵေႃႈ ပဵၼ်သဵင်လၢႆလၢႆၵူၺ်းၼႆႉ၊ မၼ်းဢမ်ႇမီးသဵင်ပိူၼ်ႈ သဵင်ႁဝ်း သဵင်ၵဝ် သဵင်ၶဝ်။ သဵင်ၼႆႉၵေႃႈ ပဵၼ်သဵင်ၵူၺ်း ဢမ်ႇဝႃႈလႆႈပဵၼ်ဢၼတ်ႉတႃႇၼႆႉ။ ပေႃးဝႃႈမၼ်းမႃးယႃႉတင်းသဵင်ၵေႃႈ ႁဝ်းဝႃႈ မၢၵ်ႇတႃ တီႈဢၼ်ႁဝ်းလႆႈႁၼ်ႁၢင်ႈယူႇၼၼ်ႉၼႆႉၵေႃႈ ႁၢင်ႈပိူၼ်ႈၼၼ်ႉၵေႃႈဢမ်ႇမီး၊ ႁၢင်ႈၶဝ်ၼၼ်ႉၵေႃႈဢမ်ႇမီး၊ ႁၢင်ႈၵဝ်ၵေႃႈဢမ်ႇမီး၊ ႁၢင်ႈၶဝ်ၵေႃႈဢမ်ႇမီး။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈလၢႆလၢႆၵူၺ်း ဢမ်ႇဝႃႈလႆႈပဵၼ်ဢၼတ်ႉတႃႇၼႆႉ။ ဢၼ်ၼႆႉၵေႃႈ တတ်းႁၢင်ႈပႆ။ သႅဝ်ၼူမ် တီႈဢၼ်ႁဝ်းလႆႈၼူမ်ယူႇၼၼ်ႉၼႆႉၵေႃႈ ဢမ်ႇမီးသႅဝ်ပိူၼ်ႈသႅဝ်ႁဝ်း၊ ဢမ်ႇမီးသႅဝ်ၶဝ်သႅဝ်ၵဝ်။ မၼ်းပဵၼ်ထၢတ်ႈလွင်ႈမၼ်းၼိုင်ႈ၊ မၼ်းၵိူတ်ႇမႃးယဝ်ႉၵေႃႈ လပ်းပႆ၊ ဢမ်ႇဝႃႈလႆႈပဵၼ်ဢၼတ်ႉတႃႇ။ ဢၼ်လွင်ႈၵိၼ်လွင်ႈဝႃႈႁဝ်းၼၼ်ႉၼႆႉၵေႃႈ ပိူၼ်ႈၵိၼ်မဵဝ်းၼၼ်ႉ ႁဝ်းၵိၼ်မဵဝ်းၼႆႉ၊ ပိူၼ်ႈၵိၼ်ဢၼ်ၼၼ်ႉ ႁဝ်းၵိၼ်ဢၼ်ၼႆႉ ၸိူင်ႉၼႆၵေႃႈ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈယူႇတေလႆႈၵိၼ်ယူႇတိၵ်းတိၵ်း၊ ဢမ်ႇၸႂ်ႈ။ ၵႂႃႇမီးၵႂႃႇယဵတ်ႇၶဝ်ႈတိၵ်းတိၵ်းၵေႃႈ ဢမ်ႇလႆႈဢႃႈ။ ၵိၼ်ပိူဝ်ႈလူဝ်ႇႁဝ်းယူႇပႆၵူၺ်းလူး။ ၼင်ႇႁိုဝ်လႆႈၵိၼ်ၼႆႉ မၼ်းတေပဵၼ်ယႃႈယႃၶွင်ႁဝ်း၊ ဢမ်ႇၸႂ်ႈဢဝ်သႂ်ႇဢႃႈ မၼ်းပဵၼ်ယေႃးၵႃႇတႄႉၵေႃႈ ဢမ်ႇလီၵိၼ်ၼင်ႇၵဝ်ႇဢႃႈ။ ဢၼ်ၼႆႉ ပေႃးမေႃၵိၼ်ၵေႃႈ မၼ်းၵေႃႈပျေႃႇ၊ မၼ်းၵေႃႈၵိၼ်လူၺ်ႈထမ်းၼၼ်ႉၼႃႇ။ ဢၼ်ၼုင်ႈဢၼ်ဝႆၼၼ်ႉ ဢမ်ႇၸႂ်ႈဝႃႈ တေလႆႈၶေႉၶဵင်ႇၵၼ်လႄႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၶွင်ၵဝ်ၼႆႉ မၼ်းမီးၵႃႈၶၼ်ဢေႃႈ၊ ဢၼ်ႁူဝ်သႅၼ်ႁူဝ်လၢၼ်ႉမၼ်းဢေႃႈ၊ ဢမ်ႇၸႂ်ႈတေလႆႈမႃးၶေႉၶဵင်ႇၵၼ်ၸိူင်ႉၼၼ် ဢမ်ႇၸႂ်ႈ။ ဢၼ်ႁဝ်းၼုင်ႈၼၼ်ႉၼႆႉၵေႃႈ ၼုင်ႈပုၼ်ႈတႃ တႃတေႁႄႉႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ ပေႃးႁဝ်းမေႃဝၢင်းလႆႈ တၼ်ႁႃတူဝ်ၼႆႉၵေႃႈ မၼ်းၵေႃႈၵတ်းယဵၼ်ၼႃႇ။ ၸႂ်တီႈဢၼ်လႆႈႁပ်ႉႁူႉၼၼ်ႉ တုၵ်ႉၶၵေႃႈလီ သုၶၵေႃႈလီ၊ တုၵ်ႉၶၵေႃႈယႃႇပေၵူဝ် သုၶၵေႃႈယႃႇပေၸူမ်းပွၼ်ႈ။ ၵွပ်ႈပိူဝ်ႈၸႂ်ၼႆႉ မၼ်းမီးတူဝ်ႁူႉလၢႆလၢႆ လွၵ်းလွၵ်းၵူၺ်းဢႃႈ။ ၸႂ်ၼႆႉၵေႃႈ ဢမ်ႇဝႃႈလႆႈလူး ပဵၼ်ဢၼတ်ႉတႃႇ။ ပေႃးပဵၼ်ၸိူင်ႉၼၼ်ၼႆ ၵတ်းယဵၼ်ၼႆႉ ၵွပ်ႈပိူဝ်ႈႁဝ်းပႆဢဝ်တိုတ်ႉႁၢၵ်ႇမၼ်းဢွၵ်ႇၵွၼ်ႇၼႃႇ။ ပေႃးဝႃႈတိုတ်ႉႁၢၵ်ႇမၼ်းဢွၵ်ႇယဝ်ႉ လွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉၵေႃႈ မၼ်းၵေႃႈၵိုတ်းပႆၵမ်းလဵဝ်ဢႃႈ။ ၵိုတ်းပႆၵမ်းလဵဝ်ယဝ်ႉၼႆၵေႃႈ ၽွၼ်းၶွင်ၼိပ်ႉပၢၼ်ႇၼၼ်ႉၼႆၵေႃႈ ၵိူတ်ႇၶိုၼ်ႈမႃးသိုဝ်ႈၼႃႈတၼ်းတႃ။ မၼ်းလီၵႃႈႁိုဝ်လႃႇၼၼ်ႉ ႁဝ်းဝႃႈ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းပိၸႃႇရၼႃႇ ၶႆႈၶူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉဝႃႈၼၼ်ႉ မၼ်းၵေႃႈပဵၼ်တြႃး ပဵၼ်ထမ်း ဢၼ်ႁဝ်းမႃးၼင်ႈပတိပတ်ႉထမ်းၵၼ်ၼႆႉၵေႃႈ ပိူဝ်ႈဝႃႈ ပတိပတ်ႉပိူဝ်ႈႁႂ်ႈႁၼ်ဢၼတ်ႉတႃႇ။ ထမ်းၼၼ်ႉၼႃႇ မၼ်းပဵၼ်တူဝ်ဢၼတ်ႉတႃႇၵမ်းလဵဝ်ဢႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းမေႃဝၢင်းတီႈတူဝ်တီႈမၼ်းၵိူတ်ႇၶိုၼ်ႈပဵၼ်ယူႇ။ ပေႃးမၼ်းမႃးတီႈၸႂ်ၼႆႉၵေႃႈ ႁဝ်းဝၢင်းတီႈၸႂ်ႁႂ်ႈလႆႈ။ ၸႂ်ၼႆႉ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၸႂ်ၼႆႉ မၢင်ပွၵ်ႈၵေႃႈ မၼ်းပႆၸဵၼ်ၸႃးတၢင်းလင် ပိူၼ်ႈႁွင်ႉ ဢတိၵႃႇလပူၼ်ႉမႃးၼၼ်ႉ ၼႆႉပိူၼ်ႈႁွင်ႉဝႃႈ တၢင်းလင်။ မိူဝ်ႈၵၢင်ၼႂ်ၸဝ်ႉၼၼ်ႉၵေႃႈ ပဵၼ်ဢတိၵႃႇလၼၼ်ႉၼႃႇ၊ မိူဝ်ႈဝႃးၼၼ်ႉၵေႃႈ ပဵၼ်ဢတိၵႃႇလၼၼ်ႉၼႃႇ။ ပၢတ်ႇပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃးၼၼ်ႉၼႆႉၵေႃႈ ပဵၼ်ဢတိၵႃႇလၼၼ်ႉၼႃႇ။ ၵႃႇလဢတိၼၼ်ႉၼႃႇ တီႈမၼ်းပူၼ်ႉပႆလႅဝ်ႉၼၼ်ႉၼႃႇ၊ သိင်ႇတီႈမၼ်းပူၼ်ႉပႆလႅဝ်ႉၼၼ်ႉ ႁဝ်းတေဢဝ်ၶတ်းၸႂ်မႃးဝူၼ်ႉယူႇၵေႃႈ မၼ်းတေမီးသင် ပယိူဝ်ႇၸၼသင်ၼႆႉ မၼ်းမီးတႄႉၵႂၢမ်းတုၵ်ႉၶ ၽၵၢၼ်လဵဝ် ဢမ်ႇၸႂ်ႈဝႃႈမီးဢၼ်သုၶတႄႉ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းပႆၸဵၼ်ၸႃးတၢင်းလင်ၼၼ်ႉၼႆႉၵေႃႈ မၼ်းပဵၼ်တုၵ်ႉၶဝႆႉ။ မၼ်းမိူၼ်ၵူၼ်းတၢႆၼၼ်ႉၼႃႇ မၼ်းဢမ်ႇဢဝ်ၶိုၼ်းလႆႈလူး မိူဝ်ႈၸဝ်ႉမိူဝ်ႈဝႃးၼၼ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်း သွၼ်တူဝ်သွၼ်ၸႂ်ၶိုၼ်းၼၼ်ႉၼႃႇ။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ႁိုဝ် မိူၼ်ၵူၼ်းၼွၼ်းလပ်းဝႃႈ မိူဝ်ႈၽုၵ်ႈ တေပႆဝူၼ်ႉသင်လွင်ႈမိူဝ်ႈၽုၵ်ႈ တေပႆဝူၼ်ႉသင် ပႆၸဵၼ်ၸႃးသင်မိူဝ်ႈႁိုဝ် တေပႆဝူၼ်ႉၸဵၼ်ၸႃးသင် ပၢတ်ႇတေမႃး လိူၼ်တေမႃးၼၼ်ႉ လူဝ်ႇၸဵၼ်ၸႃးမိူဝ်ႈလဵဝ် တီႈမၼ်းပဵၼ်ယူႇမိူဝ်ႈလဵဝ် တီႈမၼ်းၵိူတ်ႇၶိုၼ်ႈယူႇမိူဝ်ႈလဵဝ် ၼႂ်းပၸ်ႉၸုပၼ်ႇၽွင်းယၢမ်းလဵဝ်ၼႆႉ ၼႂ်းပၸ်ႉၸုပၼ်ႇမိူဝ်ႈလဵဝ်ၼႆႉ လူဝ်ႇတူၺ်းဢၼ်ၼႆႉ။ ၸႂ်ၼႆႉ ယႃႇပေၵုမ်ႇပႆတႂ်ႈပႆၼိူဝ်တိၵ်းတိၵ်းၼၼ်ႉၼႃႇ။ ၵေႃႈပေႃးႁဝ်းမေႃသွၼ်တူဝ်သွၼ်ၸႂ်ၼႆႉၵေႃႈ တႃႇမၼ်းတေၸဵၼ်ၸႃးၼမ်ပႆၵေႃႈ မၼ်းၵေႃႈၵႄႈၼၼ်ႉၼႃႇ။ ၶႅၼ်းလိူဝ်မၼ်းတေပႆတိၵ်းတိၵ်းဢႃႈၼေႃႈ၊ မီးၶွပ်ႇမီးလႅၼ်သင်ၼေႃႈ ၸႂ်ၼႆႉ။ တႃႇမၼ်းတေၸဵၼ်ႇၸႃႇၵႄႇၼႆၵေႃႈ မၼ်းတေၶဝ်ႈဢူၵ်းၶဝ်ႈၸႂ်မႃးၼၼ်ႉၼႃႇ။ ၶိုဝ်းမၼ်းတိုၼ်ႇယူႇၵပ်းပၸ်ႉၸုပၼ်ႇၼၼ်ႉၼႃႇ မၢင်ပွၵ်ႈမၼ်းႁၼ်ယူႇ မၼ်းၵေႃႈသမ်ႉဢမ်ႇၶႂ်ႈၸဵၼ်ႇၸႃႇ ဢမ်ႇၶႂ်ႈဝူၼ်ႉသင် မိူၼ်ၶတိုဝ်ႉဝႆႉၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵေႃႈဢမ်ႇပေႃးၶႅမ်ႉၼင်ႇၵဝ်ႇ မိူၼ်ၵူၼ်းတႃမွတ်ႇဝႃႈၼၼ်။ ၵႃႈၼႆႉ မၼ်းၸဵၼ်ႇၸႃႇၶႃႈၸႂ်ယူႇ ၵူၺ်းၵႃႈသမ်ႉဢမ်ႇႁၼ်ၼၼ်ႉၼႃႇ မၼ်းပူၼ်ႉ မၼ်းၶႂ်ႈပူၼ်ႉပႆဢဝ်ဢႃႈ။ မၼ်းပေႃးလၢမ်းပႆထိုင်တၢင်းပုၼ်ႉဢဝ်ၼႃႇ မၼ်းယင်းပႆႇထိုင်ႁူၺ်ႈၼႃႈ မၼ်းပေႃးပႆႁူၺ်ႈပုၼ်ႉဢဝ်လူး။ ႁူၺ်ႈၼႃႈပဵၼ်ႁိုဝ် မီးၸိူင်ႉႁိုဝ်ၽွင်ႈ ယင်းပႆႇထိုင်လူး။ မၼ်းပေႃးပႆၸဵၼ်ႇၸႃႇႁူၺ်ႈတၢင်းပုၼ်ႉဢဝ်ၼႃႇ။ ဢၼ်ၼႆႉမၼ်းၵေႃႈသမ်ႉပေႃးပူၼ်ႉ ပူၼ်ႉတီႈပူၼ်ႉတၢင်းပႆၵေႃႈ သမ်ႉလီၼင်ႇၵဝ်ႇဝႃႈ ပေႃးဢမ်ႇႁၼ်ၵေႃႈ မၼ်းဢဝ်ဢႃႇယုင်ႇပႆၵႂႃႇလူး မၼ်းၸႂ်ႈမီးတႄႉၼၼ်ႉၼႃႇ ႁဝ်းဝႃႈ မၼ်းဢဝ်ဢႃႇရူမ်ႇၶွင်ႁဝ်းၼၼ်ႉပႆၵႂႃႇလူး။ ၶႂ်ႈပႆၵုင်းထဵပ်ႈၼႆႉၵေႃႈ ၵမ်းၵႆႉ ၸႂ်ၼၼ်ႉ ပႆယူႇၵမ်းလဵဝ် ၵုင်းထဵပ်ႈ မိုၼ်းတႃမၼ်း မီးသင်တႄႉ ယူႇတီႈၼႆႈယူႇ။ ၶႂ်ႈပႆၼႆၵေႃႈ မၼ်းဝႆးၼႃႇ၊ ၶႂ်ႈပႆၼိူဝ်လိူၼ်ၼိူဝ်လၢဝ်ၵေႃႈ ၵမ်းၵႆႉ ပေႃးမိုၼ်းတႃမႃးၼႆ လၢဝ်မီးၼႆ လိူၼ်မီးၼႆၵေႃႈ ဢမ်ႇႁၼ်၊ ဢၼ်မၼ်းမီးတႄႉၼႆႉ မၼ်းယူႇတီႈၼႆႈ။ ဢၼ်ၼႆႉ မၼ်းပဵၼ်လွင်ႈတႄႉၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းမေႃဝူၼ်ႉဝၢင်း လွင်ႈၸႂ် တီႈဢၼ်မၼ်းပဵၼ်ယူႇၼၼ်ႉၵေႃႈ ပဵၼ်ဢၼတ်ႉတႃႇ ဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ။ ၸႂ်ၼႆႉၵေႃႈ ဢမ်ႇၸႂ်ႈဝႃႈ မၼ်းပဵၼ်ၶွင်ႁဝ်းတႄႉ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတႃႇၼၼ်ႉၼႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ် ၼၼ်ႉၼႃႇ။ သမ်ႉပဵၼ်လႆႈယူႇ တလွတ်ႇဝေႇလႃႇဢေႃႈႁႃႉ ၼႆၵေႃႈ သမ်ႉပဵၼ်လႆႈၼင်ႇၵဝ်ႇဢႃႈ။ ဢဝ်ပိူၼ်ႈဢဝ်ငိုၼ်းမႃးၸၢင်ႈႁဝ်း ႁိူဝ်ႉ ၶူဝ်လႄႈ ႁိူဝ်ႉ သူႈလႄႈ ၼႆၵေႃႈ ဢမ်ႇပဵၼ်လႆႈ ဢမ်ႇႁဵတ်းလႆႈ။ ထိုင်ၸဝ်ႉထိုင်ၶမ်ႈၼႆႉ ၶွၼ်ႈယွင်ၵေႃႈ ယင်းတေဢမ်ႇႁဵတ်းလႆႈဢႃႈ။ ပေႃးဝၢင်းၶပ်ႉမၼ်းၼႆႉ တီႈၵမ်းမၼ်းတေလႃႇႁဝ်း မၼ်းတေၸႂ်လမ်ဢႃႈ ၼၼ်ႉၼႃႇ။ ၶွၼ်ႈယွင်ၵေႃႈ ၶွၼ်ႈလီၶႅၼ်းဢမ်ႇႁဵတ်းလႆႈဢႃႈ။ ပိူၼ်ႈႁွင်ႉၶွၼ်ႈယွင်လႄႈ ႁႂ်ႈၵၼ်မႃးယုမ်ႉမႃးၶူဝ်ၼႆႉ မဵဝ်းမၼ်းၵေႃႈဢမ်ႇၸႂ်ႈၼၼ်ႉၼႃႇ မၼ်းတေပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ဢၼ်တုၵ်ႉၶၶၢၼ်ၸႂ်ၼႆႉၵေႃႈ မိူၼ်ၵၼ်ၼႃႇ။ ဢၼ်ပိူၼ်ႈလႆႈဝႃႈလႆႈသင် ဢၼ်ႁဵတ်းႁႂ်ႈႁဝ်းဢမ်ႇသဝၢႆးၸႂ် ႁဵတ်းႁႂ်ႈႁဝ်းၶီၸႂ် မွင်ၸႂ် ၸႂ်ဢမ်ႇလီ ငုတ်းငိတ်း ယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈယူႇၸိူင်ႉၼႆ တေဝႃႈပဵၼ်လႆႈၵူႈၶိင်ႇႁႃႉၼႆ ဢမ်ႇပဵၼ်လႆႈၼင်ႇၵဝ်ႇ။ ၶေႃႈၼႆႉၼႆႉ တီႈႁွင်ႉတီႈႁႆႈယူႇ ပေႃးဢမ်ႇမီးမိူဝ်ႈၸူမ်းမိူဝ်ႈသိူဝ်းသင်ၼၼ်ႉ ပေႃႈႁဝ်းတၢႆ မႄႈႁဝ်းတၢႆ ၽူဝ်ႁဝ်းတၢႆ မေးႁဝ်းတၢႆ လုၵ်ႈႁဝ်းတၢႆၵေႃႈ မၼ်းႁႆႈၸူဝ်ႈၶၢဝ်းၵူၺ်း။ ၵမ်းပေႃးယဝ်ႉမႃး ပေႃးလူဝ်ႇတၵ်ႉပိူၼ်ႈမႃးၼႆၵေႃႈ သမ်ႉလူဝ်ႇယုမ်ႉလူဝ်ႇၶူဝ်ပၼ်ပိူၼ်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၼႃႈတူႈလႄႈႁႆႈ ႁၼ်ၼႃႈၽႂ်ၵေႃႈႁႆႈ တိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းတုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းဢမ်ႇၸႂ်ႈဝႃႈ တီႈတုၵ်ႉၶ တင်းဝၼ်းတင်းၶိုၼ်းၵေႃႈ ဢမ်ႇၸႂ်ႈ။ သုၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢမ်ႇၸႂ်ႈဝႃႈ မၼ်းတေယုမ်ႉယုမ်ႉၶူဝ်ၶူဝ်ယူႇ တလွတ်ႇဝေႇလႃႇၼႆၵေႃႈ ဢမ်ႇၸႂ်ႈ။ ပေႃးၸိူင်ႉၼၼ် ၼႂ်းလေႃးၵုတ်ႉတရထမ်းၼၼ်ႉ တုၵ်ႉၶမၼ်းၶႂ်ႈမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်။ မိူၼ်ၵၢင်ဝၼ်းတဵင်ႈဢႃႈ မိူဝ်ႈလဵဝ်မၼ်းတဵင်ႈဝႆႉ ၶႂ်ႈမႆႈမႃး။ ၵမ်းပေႃးယဝ်ႉ ၸၢႆႇမႃးၼႆၵေႃႈ မၼ်းမႆႈဢႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈတုၵ်ႉၶၵေႃႈ မိူၼ်ၸိူင်ႉၼၼ်ၼႃႇ။ ပေႃးမၼ်းထိုင်တီႈမိူဝ်ႈသုတ်းတဵင်ႈယဝ်ႉၼႆၵေႃႈ မၼ်းမႆႈမိူဝ်ႈတဵင်ႈၵူၺ်း။ ပေႃးဢွတ်းပႆဢွတ်းမႃး ပေႃးၵွႆႈၵွႆႈၸၢႆႇလွင်း ၸၢႆႇလွင်းဝၢႆႇလွင်းၼႆၵေႃႈ ၵတ်းဢႃႈ မၼ်းမႆႈဢႃႈ။ တုၵ်ႉၶၵေႃႈ မိူၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ဢၼ်သုၶၼႃႇ ၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်းယူႇႁိုင်ဢႃႈ မိူၼ်တႃဝၼ်းၼႆႉ ပေႃးၸၢင်ႈတိုတ်ႉၼႆႉ ၶႂ်ႈတိုတ်ႉဝႆႉဢႃႈ။ ဢမ်ႇၶႂ်ႈႁႂ်ႈမၼ်းတွၵ်ႇ ဢၼ်ပျေႃႇဢၼ်မူၼ်ႈၼၼ်ႉ ၶႂ်ႈႁႂ်ႈမိူၼ်ၵၢင်ဝၼ်းႁိုင်တဵင်ႈဝႆႉ တလွတ်ႇဝေႇလႃႇ ဢၼ်ၶႂၢမ်းသုၵ်းၼၼ်ႉ သမ်ႉၸၢင်ႈႁဵတ်းၸိူင်ႉႁိုဝ် မၼ်းပဵၼ်ထုင်ႉၸၢမ်မၼ်းၼႃႇ။ သုၵ်းၼၼ်ႉၵေႃႈ တေလႆႈႁၢႆပႆဢႃႈ။ တုၵ်ႉၶၼၼ်ႉၵေႃႈ ၵႃႈတေလႆႈႁၢႆပႆဢႃႈ။ ၵူၺ်းၵႃႈ ႁဝ်းဢမ်ႇယုမ်ႇမႃး တုၵ်ႉၶမၼ်းတေႁၢႆ၊ ႁဝ်းဢမ်ႇယုမ်ႇမႃး သုၶၼႆႉ မၼ်းတေပႆဝႆးၼၼ်ႉၼႃႇ။ ႁဝ်းၶႂ်ႈယူႇ ႁဝ်းၶႂ်ႈႁႃသုၶ ႁဝ်းလႅၼ်ႁႃမၼ်းယူႇၼၼ်ႉၼႃႇ။ ၵူၺ်းၵႃႈ တုၵ်ႉၶၼႆႉ ႁဝ်းသမ်ႉလႅၼ်ပၢႆႈမၼ်းၼႃႇ။ ၵူၺ်းၵႃႈ လႅၼ်ပၢႆႈၵႃႈႁိုဝ်ၼႆၵေႃႈ မိူၼ်ငဝ်းလႅၼ်ၸွမ်းၵွၼ်ႈႁဝ်းၼၼ်ႉၼႃႇ၊ မၼ်းတေပၢႆႈပူၼ်ႉသိုဝ်ႈ။ မၼ်းပူၼ်ႉမၼ်းလႆႈ၊ မိူဝ်ႈႁဝ်းပႆလႆႈတႄႉၵေႃႈပႆလႄႈ၊ မိူဝ်ႈႁဝ်းယၢင်ႈလႆႈၵေႃႈယၢင်ႈလႄႈ၊ မိူဝ်ႈႁဝ်းၽိုၼ်ႉလႆႈၵေႃႈၽိုၼ်ႉလႄႈ။ ၵမ်းၼႆႉ ပေႃးထိုင်ဝၼ်းမႃးၼႆႉ ႁဝ်းၼိုင်ၽိုၼ်ႉတူင်ႉၶၢႆႉလႆႈၼႆႉ ႁဝ်းတေႁူႉၵမ်းၼၼ်ႉတႄႉ။ တေၸၢင်ႈဢဝ်သင်ၸွႆႈလႆႈၵမ်းၼႆႉ၊ တေပိုင်ႈဢိင်သင်ၽႂ်လႆႈ။ ပယႃႇၵေႃႈ ယႃႇပေႃးတိုၵ်းဢႃႈ၊ ပိူၼ်ႈလုမ်းလႃးၵေႃႈ ပိူၼ်ႈၵၢၼ်ႉဢႃႈ။ ဢမ်ႇမီးၽႂ်ၶႂ်ႈယူႇၸမ်ဢႃႈ။ ၵူၼ်းပဵၼ်ၼႆႉ မၼ်းၶီႈထႃႈၶီႈလႃႈၶီႈပွင်ႇလူင်။ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းၼႃႇ ႁဝ်းဝႃႈ ပေႃးယူႇလႆႈ မၼ်းၵႆႉမီးၼႃႇ၊ ပေႃးၵူၼ်းၵႆႉပွင်ႇၵႆႉလႃႈၵႆႉသင်ၼႃႇ ၶီႈၵေႃႈတီႈၼၼ်ႈ ယဵဝ်ႈၵေႃႈတီႈၼၼ်ႈ ၽႂ်ဢမ်ႇႁတ်းပႆၸမ်ဢႃႈ။ ပေႃးပဵၼ်ၸိူင်ႉၼၼ်မႃး မၼ်းတေႁူႉဢႃႈ ၵေႃႈၼႆ ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈလဵဝ်ၼႆႉ ၸွင်ႇဝႃႈႁဝ်းလူဝ်ႇမေႃၽိုၵ်း။ ပေႃးႁဝ်းၽိုၵ်းဝႆႉယဝ်ႉၵေႃႈ ႁဝ်းဢမ်ႇလူဝ်ႇပိုင်ႈဢိင်သင်တႄႉ ပေႃးထိုင်တီႈၵမ်းၼိုင်ႈသုတ်းမႃး လုၵ်ႈႁဝ်းဢမ်ႇၸွႆႈလႆႈ လၢၼ်ႁဝ်းဢမ်ႇၸွႆႈလႆႈ ၽူဝ်မေးႁဝ်းၵေႃႈဢမ်ႇၸွႆႈလႆႈ ပီႈၼွင်ႉၵၼ်ၵေႃႈဢမ်ႇၸွႆႈလႆႈ မီးငိုၼ်းၶမ်းၼမ် မီးႁႆႈသူၼ်ၼႃး ပေႃးတဵမ်ဝၢၼ်ႈတဵမ်မိူင်းၼႆၵေႃႈ ဢမ်ႇၸွႆႈလႆႈ ဢမ်ႇပိုင်ႈလႆႈတႄႉ။ ယႃႈဢၼ်ၵတ်ႉၶႅၼ်ႇလိူဝ်ပိူၼ်ႈၼႂ်း လူၵ်ႈလေႃးၵႃႉၼႆႉ ပႆသိုဝ်ႉမႃးလူးၵေႃႈ ဢမ်ႇယႃလႆႈ။ သိတ်ႉထိသႃႇဝုၼ်ႇၶဝ်ၵေႃႈ ယင်းတေတၢႆယူႇၼႃႇ တေဝႃႈၸိူင်ႉႁိုဝ်တင်း မၼ်းတေယႃလႆႈၸိူင်ႉႁိုဝ်။ သႃႇဝုၼ်ႇၵေႃႈ ယင်းထဝ်ႈလူး ယင်းပဵၼ်တၢင်းၶႆႈယူႇလူး ယင်းတၢႆယူႇလူး ႁဝ်းသမ်ႉတေပႆႁဵတ်းသင်ဢိတ်းၵေႃႈ သမ်ႉပႆပိုင်ႈ တိၵ်းတိၵ်းၵေႃႈ ဢမ်ႇလႆႈၼင်ႇၵဝ်ႇ။ မိူဝ်ႈပိုင်ႈၵေႃႈပိုင်ႈယူႇ မိူဝ်ႈႁႃၵေႃႈႁႃယူႇ မိူဝ်ႈယႃၵေႃႈယႃယူႇ ၵူၺ်းၵႃႈ မၼ်းထိုင်တီႈသုတ်းမႃးယဝ်ႉဢႃႈ ဢမ်ႇၸၢင်ႈဢဝ်လႆႈယဝ်ႉဢႃႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ระยะสุดท้าย ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢၼ်ပိူၼ်ႈပဵၼ်မရဵင်ႇၵၼ်ၸိူဝ်းၼၼ်ႉ ၵႅၼ်ႇသိူဝ်ႇၼႆႉၵေႃႈ မၼ်းပဵၼ်ၵႅၼ်ႇသိူဝ်ႇတီႈၼဝ်ႈသုင်ဢႃႈ။ ၵႅၼ်ႇသိူဝ်ႇၼၼ်ႉ မၼ်းၸၢင်ႈယႃလႆႈဢႃႈ ပိူၼ်ႈၼဝ်ႈသုင်ဢဝ်ၵေႃႈ ၵႂၢမ်းထႆးၵေႃႈႁွင်ႉဝႃႈ ပဵၼ် ระยะสุดท้าย ဢႃႈ ပွၵ်ႈပႆႁိူၼ်းၼႆႉလူး။ မၼ်းၸၢင်ႈယႃလႆႈဢႃႈ။ ပႆတူၺ်းပေႃႈတူၺ်းမႄႈ ပႆၸူးပီႈၸူးၼွင်ႉၼႆၵေႃႈ ပႆတၢႆတီႈႁိူၼ်းၼေႃႈ ပိူၼ်ႈၶႂ်ႈဝႃႈၸိူင်ႉၼၼ်ၼႃႇ မၼ်းတေမႃးယႃၼၼ်ႉၼႃႇ ဢထိပ်ႉပႄႇမၼ်း။ ပေႃးပဵၼ်ထိုင်ၸိူင်ႉၼၼ်မႃးၼႆႉ ဢၼ်တီႈပိုင်ႈႁဝ်းၼႆႉ တေမီးသင်ၼႃႇ ၵမ်းၼႆႉ ပေႃးႁဝ်းဢမ်ႇၽိုၵ်းဝႆႉ ပေႃးႁဝ်းၽိုၵ်းဝႆႉၵေႃႈ မၼ်းၸၢင်ႈႁဵတ်းၸိူင်ႉႁိုဝ် ယႃၵေႃႈယႃပေႃးတိုၵ်းဢႃႈ လိူဝ်သေၼမ်ႉထမ်းၵႂၢမ်းသွၼ်ၶွင်သပ်ႉပၼ်ႇၺုၸဝ်ႈၼႆႉ မၼ်းၸဵပ်းၶႃၵေႃႈ မၼ်းမီးၶႃၼႆႉ ပဵၼ်ဢၼတ်ႉတဝႃႈ၊ မၼ်းၸဵပ်းဢႅဝ် မီးဢႅဝ် ပဵၼ်ဢၼတ်ႉတဝႃႈ၊ ၵတ်းၵတ်းယဵၼ်ယဵၼ်ၼၼ်ႉလႄႈ ယၢၵ်ႈတူၺ်း ၼႂ်းတူဝ် ရုပ်ႈတူဝ်ၼၢမ်းႁဝ်းၼႆႉ မၼ်းတိုၼ်းတေၸဵပ်းဢႃႈ။ မၼ်းၸဵပ်းၶႃၵေႃႈၸဵပ်းဢႅဝ် မၼ်းၸဵပ်းဢႅဝ်ၵေႃႈၸဵပ်းလင် ၸဵပ်းလင်ၵေႃႈၸဵပ်းႁူဝ် ၸဵပ်းႁူဝ်ၵေႃႈၸဵပ်းဝႃႈ ၵမ်းၸဵပ်းၼင် ၵမ်းၸဵပ်းၼိူဝ်ႉ ၵမ်းၸဵပ်းဢဵၼ် ၵမ်းၸဵပ်းလုၵ်ႈ ၸိူဝ်းၼႆႉ ၶဝ်ႈပႆထိုင်လွၵ်းဢုၵ်ႉပုၼ်ႉ ၸိူဝ်းၼၼ်ႉ။ ဢၼ်ႁဝ်းသွၼ်ဝႆႉၼႆႉ သမ်ႉဝႃႈမၼ်းမီးၼၼ်ႉၼႃႇ။ ပေႃးမၼ်းမီး မၼ်းတေၸဵပ်းတိၵ်းတိၵ်းဢႃႈ။ ပေႃးမီးၶႃ ၶႃၵေႃႈၸဵပ်း ၶႃၵေႃႈၸဵပ်း ဢူဝ်ႈ တိၵ်းတိၵ်းဢႃႈ။ ဢဝ်မႃးၽိုၼ်ႉၽွင်ႈလူး ၽိုၼ်ႉၽွင်ႈ မႃးၸွႆႈၵေႃႈၽိုၼ်ႉၽွင်ႈလူး ၼႆႉ ပေႃးၽိုၼ်ႉတၢင်းသၢႆႉ ၸဵပ်းတၢင်းသၢႆႉ တင်းၶႃတၢင်းသၢႆႉၵေႃႈၸဵပ်း ၽိုၼ်ႉပႆၽိုၼ်ႉမႃး ပေႃးၸဵပ်းၶႂႃၽိုၼ်ႉသၢႆႉ ပေႃးၸဵပ်းသၢႆႉၽိုၼ်ႉၶႂႃ ၶွၼ်ႈလုမ်းလႃးၵေႃႈ ၸႂ်မၼ်းပေႃးၶႂ်ႈယၢဝ်းၵမ်းၼႆႉ ႁဵတ်းပႆႁဵတ်းမႃးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႆႈ ၸွႆႈတူဝ်ၸဝ်ႈၵဝ်ႇဢႃႈ။ ၵမ်းၼႆႉ ပေႃးဢမ်ႇမီးၽႂ်လုမ်းလႃးမႃးတႄႉၼႆၵေႃႈ သမ်ႉပဵၼ်ၸႂ်လမ် ၸႂ်ၵမ် ၸႂ်ၸႃႉ သမ်ႉၼႆႉ ၸၢၵ်ႇႁဝ်းၶိုၼ်းၼႃႇ ၵမ်းၼႆႉ။ ၸင်ႇဝႃႈ ပေႃးတီႈထိုင်ၵမ်းလိုၼ်းသုတ်း ระยะสุดท้าย မႃးၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃပိုင်ႈထမ်းၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၼမ်ႉထမ်းၵၢၼ်သွၼ် ၶွင်သပ်ႉပၼ်ႇၺုၸဝ်ႈ။ ဢၼ်ၼႆႉလႄႈ ဢၼ်တီႈပိုင်ႈၵမ်းလိုၼ်းသုတ်းထၢႆႉၼႆႉ ระยะสุดท้าย ၼႆႉ မၼ်းတေပဵၼ်ဢၼ်ၼႆႉၵူၺ်း။ ၵူၺ်းၵႃႈ ပေႃးႁဝ်းႁႃတႄႉလႄႈ ၸုၼ်ႉလႆႈတႄႉၵေႃႈ ၶႅမ်ႉဢဝ်ဢႃႈ။ မၼ်းၶႂ်ႈမႃးမိူဝ်ႈလႂ်ၵေႃႈမႃး ထိုင်ၵူဝ်တၢႆဢဝ်ၼႃႇ။ ဢမ်ႇမီးဢဝ်လူး ဢတ်ႉတဢၼ်ဝႃႈၼၼ်ႉ ဢတ်ႉတဢၼ်ဝႃႈၼႆႉ ဢမ်ႇမီးဢဝ်ၼႃႇ။ ဢၼ်တီႈႁဝ်းၵူဝ်တုၵ်ႉၶၼႆႉ ယင်းတိုၵ်ႉမီးဢတ်ႉတဢဝ်ၼႃႇ။ ယင်းတိုၵ်ႉႁၵ်ႉတူဝ်ၵူဝ်တၢႆဢဝ်လူး။ ၵူၼ်းတီႈဢတ်ႉတမူတ်းၼၼ်ႉၼႃႇ မၼ်းတၢႆဢဝ်ၼႃႇ။ ဢတ်ႉတမၼ်းတၢႆပႅတ်ႈယဝ်ႉ မၼ်းၵူဝ်ဢႃႈ။ ၶႂ်ႈပဵၼ်ၸိူင်ႉၸဵပ်းၶိုၼ်ႈမႃးၸိူင်ႉၵေႃႈ မၼ်းၸုၼ်ႉထႃႈဝၢင်းလႆႈမူတ်းဢႃႈ။ မၼ်းၵူဝ်ဢႃႈ တၢင်းတၢႆဢၼ်ဝႃႈၼၼ်ႉ။ မၼ်းလီၸိူင်ႉၼႆၵေႃႈ ပေႃးႁဝ်းပႆလႆႈ ပေႃးႁဝ်းႁဵတ်းလႆႈ လႆႈထိုင်ၼၼ်ႉ လီလိူဝ်သေ ဝႆႉႁဵတ်းၼၼ်ႉၼႃႇ ႁဝ်းႁဵတ်းဝႆႉၵေႃႈ ပေႃးလႆႈၵေႃႈ ၶႅၼ်းသၢၵ်ႈသႃၼၼ်ႉၼႃႇ။ ပေႃးဢမ်ႇလႆႈၼႆၵေႃႈ ၽိုၵ်းဝႆႉတိၵ်းတိၵ်း ၸၢင်ႈႁဵတ်းၸိူင်ႉ ဢဝ်ႁႅင်း ဢဝ်ၵမ်လင်းႁဝ်းဝႃႈ ၸႂ်ႈဝႃႈ တီႈဝၢင်းၶပ်ႉၵၼ်ၼႆလႄႈ ႁဵတ်းလႆႈတႄႉၵေႃႈ ဢမ်ႇပႃးၼင်ႇၵဝ်ႇလူး။ ၵူၺ်းၵႃႈ ဢၼ်ဝႃႈ ဢထိပ်ႉပႄႇမၼ်းၼၼ်ႉ ၵေႃႈၶႂ်ႈႁႂ်ႈႁူႉႁၼ်ပွင်ႇဝႃႈ ပေႃးႁဝ်းဢွတ်းလႆႈ မၼ်းၵေႃႈလီၼၼ်ႉၼႃႇ။ ပေႃးႁဝ်းထိုင်လႆႈၼႆၵေႃႈ မၼ်းၵေႃႈသႃၼၼ်ႉၼႃႇ။ ပေႃးဢမ်ႇပႆႇထိုင်တိူဝ်ႉ ဢၼ်ဝႃႈၼၼ်ႉ မၼ်းမိူၼ်ဢႃႈၶႃၵိပ်ႇႁွင်ႈဝႆႉ တီႈပႆၵေႃႈဢမ်ႇပႆ တီႈထွႆၼႆၵေႃႈဢမ်ႇထွႆဢႃႈ။ ႁဵတ်းပႆႁဵတ်းမႃး ပၵ်းၶိတ်းတူၵ်းႁွင်ႈၼၼ်ႉၼႃႇ။ ပဵၼ်ၸိူင်ႉၼၼ်ၵေႃႈ ပေႃးတီႈပႆၵေႃႈ ႁႂ်ႈပႆ ႁႂ်ႈမၼ်းထိုင်လႆႈ။ ယႃႇပေထွႆၼၼ်ႉၼႃႇ။ ပေႃးႁဵတ်းၵၢၼ်တြႃးၵေႃႈ ပဵၼ်ၸိူင်ႉၼၼ်ၼႃႇ။ ယႃႇပေပွၵ်ႈၶိုၼ်းတၢင်းလင်။ ဢၼ်ၼႆႉၼႆႉ မၼ်းၸင်ႇတေဢမ်ႇသုမ်း။ ပေႃးဢမ်ႇပဵၼ်ၸိူင်ႉၼၼ်ၼႆႉၼႆႉ မၼ်းသုမ်းတိၵ်းတိၵ်းဢႃႈ။ ဢႃႈၶႃၵိပ်ႇႁွင်ႈၼၼ်ႉၵေႃႈ ပၵ်းၶိတ်းတူၵ်းတိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ ဢၼ်ၵၢၼ်ႁဝ်းမႃးၽိုၵ်း ၼႂ်းဝိပသ်သၼႃႇၵမ်ႇမထၢၼ်ၼႆႉၵေႃႈ ပိူဝ်ႈၽိုၵ်းတူဝ်ၽိုၵ်းၸႂ် ၽိုၵ်းระยะสุดท้ายၼၼ်ႉ ၼင်ႇႁိုဝ်လႄႈ ႁဝ်းတေမေႃပွႆႇတူဝ်ပွႆႇၸႂ်လႆႈၼၼ်ႉ ၵေႃႈပိူဝ်ႈဢတ်ႉတတိတ်ႉထိၼႆႉ မၼ်းၵေႃႈယိုတ်းယၢပ်ႇၵပ်းမၼ်းဝႆႉဝႃႈ ပဵၼ်ႁူဝ်ၶဝ်ႇၸဵပ်း ပဵၼ်ၶႃၸဵပ်း ပဵၼ်ၵူၼ်ႈၸဵပ်း ပဵၼ်ဢႅဝ်ၸဵပ်း ပဵၼ်လင်ၸဵပ်း ပဵၼ်ဝႃႈၸဵပ်း ပဵၼ်ႁူဝ်ၸဵပ်း ၸႂ်ၵဝ်တီႈၶႃႈ တႃႇၵဝ်ၼႆႉၸဵပ်းၼႃႇၼႆႉ ဢၼ်ၸိူဝ်းၼႆႉ ပဵၼ်တူဝ်ၵဝ်သဵင်ႈသဵင်ႈဢႃႈ ပဵၼ်တူဝ်ဢတ်ႉတႃႇသဵင်ႈသဵင်ႈဢႃႈ။ ဢၼ်ၼၼ်ႉၼႃႇ လူဝ်ႇဢဝ်ဢွၵ်ႇ လူဝ်ႇၽိုၵ်းဢဝ်ဢွၵ်ႇၶိုၼ်းလႆႈ။ ႁူဝ်ၸဵပ်း ႁူဝ်ဢမ်ႇမီး ၸဵပ်း ၸဵပ်းၼႆႉမီး ပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတႃႇ။ ဢႅဝ်ၸဵပ်း ဢႅဝ်ၼၼ်ႉမီး ၸဵပ်း ၸဵပ်းၼႆႉမီး ပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတႃႇ။ ၶႃၶိုၼ်ႈ ၶႃၼႆႉၵေႃႈမီး ဢၼ်ၶိုၼ်ႈၶိုၼ်ႈၼႆႉ ပဵၼ်တုၵ်ႉၶ တုၵ်ႉၶၼႆႉ ဢမ်ႇဝႃႈလႆႈ ပဵၼ်ဢၼတ်ႉတႃႇ။ ႁူဝ်ၸဵပ်း ႁူဝ်ၼႆႉမီး ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတႃႇ။ ၸႂ်တီႈပုတ်ႉတီႈၶၢတ်ႇဢႃႈ ၸႂ်ၼႆႉၵေႃႈမီး ဢၼ်တီႈပုတ်ႉတီႈၶၢတ်ႇ ဢၼ်မၼ်းၸဵပ်းမၼ်းသႅပ်ႇဢဝ်ၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတႃႇ။ ၵဝ်းၸဵပ်း ၵဝ်းသႅပ်ႇ ၵဝ်းမႆႈ ၵဝ်းၼႆႉၵေႃႈမီး ဢၼ်ၸဵပ်းၵႅၼ်ႇၼႆႉ ပဵၼ်တုၵ်ႉၶ မီး ဢမ်ႇဝႃႈလႆႈ ဢၼတ်ႉတႃႇ။ ၸဵပ်းတင်းမူတ်းတင်းသဵင်ႈၼႆႉ ဢမ်ႇမီးၽႂ်တႃႇတေၶိုတ်းၵဝ်း ၸဵပ်း ၸဵပ်းဢၼ်တေႁူႉယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇမီး ပဵၼ်ဢၼတ်ႉတႃႇ။ ႁဵတ်းၸိူင်ႉၼႆ ပၺ်ႇၺုတိၵႄႇ လိူဝ်သေၼႆႉ ဢမ်ႇမီးသင်ထႅင်ႈ ၵေႃႈပဵၼ်ၶႆႈပဵၼ်ၼၢဝ်မႃးၼႆႉၵေႃႈ မၼ်းၵေႃႈပၼ်ယူႇဢၼ်ၼႆႉၵႄႈ။ ၸင်ႇဝႃႈ တၢင်းၼွၵ်ႈၼႆႉ ယႃႇပေၶႆႈၸႂ်ၸဵၼ်ၸႃသင်ဢႃႈ။ ပေႃးမၼ်းၸဵပ်းမႃးတႄႉ မၼ်းႁၼ်ၽႂ်ဢႃႈ လပ်းသိင်ႇၽိတ်း။ မၼ်းတေမႃးတီႈဢၼ်ၸဵပ်းၼႆႉသဵင်ႈသဵင်ႈဢႃႈ၊ မႃးတီႈရုပ်ႈတီႈၼၢမ်းၼႆႉသဵင်ႈသဵင်ႈဢႃႈ။ ပေႃးမၼ်းမႃးယဝ်ႉၵေႃႈ ၽွမ်ႉဝႆႉ ၽိုၵ်းဝႆႉလီလီ။ မိူဝ်ႈလဵဝ်ႁဝ်းလူဝ်ႇႁတ်းၽိုၵ်းဝႆႉၼၼ်ႉၼႃႇ။ ယူႇၵေႃႉလဵဝ်ၼႆႉ မၼ်းဢဝ်ၸႂ်ဝႃႈ ၸွမ်းၸႂ်မၼ်း၊ ပေႃးမႃးႁဵတ်းၸွမ်းၵၼ်ၼႆႉၵေႃႈ မေႃႁူႉမေႃဢၢႆပိူၼ်ႈ မေႃယိူင်ႈပိူၼ်ႈၼႃႇၼေႃႈ။ ပိူၼ်ႈၽိုၼ်ႉၵေႃႈ ၵေႃႈၽိုၼ်ႉၵႂႃႇ။ ပေႃးမႃးဝႃႈ ၵဝ်ထဝ်ႈလူး ႁိုဝ် မႃးႁၼ်ပိူၼ်ႈ ပိူၼ်ႈသမ်ႉထဝ်ႈလိူဝ်ၵဝ်ဢၼ်ၼႆႉ ပိူၼ်ႈမႃးႁဵတ်းၵၢၼ်တႃႇ ပိူၼ်ႈၵေႃႈသမ်ႉႁဵတ်းလႆႈလူးၼႆႉ။ ၵဝ်ၼႆႉထဝ်ႈပႅတ်ႇလၢႆးလူးၼႆႉ ဢမ်ႇၶိုၵ်ႉဢႃႈ ၸိူင်ႉၼႆတႄႉ ပေႃးမေႃယိူင်ႈပိူၼ်ႈတႄႉ ၵဝ်ၼႆႉၵႅၵ်ႉၼႃႇ ၵဝ်ၼႆႉယၢမ်ႈၼႃႇ ပိူၼ်ႈၵေႃႈပဵၼ်ယေႃးၵႃႇၼမ်လိူဝ်ၵဝ် ပိူၼ်ႈၵေႃႈယင်းထဝ်ႈလိူဝ်ၵဝ် ပိူၼ်ႈယင်းႁဵတ်းလႆႈယူႇ မၼ်းၵေႃႈပေႉတူဝ်ပေႉၸႂ်ၼၼ်ႉၼႃႇ။ ပေႃးဝႃႈမႃးတူၺ်းၼႆႉ မဵဝ်းဝႃႈၶွၼ်ၼုမ်ႇ ႁဝ်းၼုမ်ႇၼႆႉ ႁဝ်းဢမ်ႇႁဵတ်းဢႃႈ။ ပေႃးမႃးတူၺ်းတႄႉ ၸဝ်ႈသၢင်ႇဢွၼ် ပိူၼ်ႈယင်းႁဵတ်းယူႇမိူဝ်ႈၵေႃႈ ပိူၼ်ႈယင်းၼင်ႈတြႃးယူႇမိူဝ်ႈၵေႃႈ ၵဝ်ၼႆႉ ပေႃးၵႃႈႁိုဝ် ၵေႃႈယင်းဢမ်ႇႁူႉၸၵ်းၼင်ႈတြႃး။ မိူဝ်ႈတိုၵ်ႉပဵၼ်ၽြႃးဢွၼ်ႇၼႆႉ တိုၵ်ႉလႅၼ်ႈပႆၼႂ်းႁႆႈၼႂ်းသူၼ်ၼႂ်းၼႃး ပႆႁႃၵွပ်ႇႁႃၶဵတ်ႇ ယူႇၵႃႈလူၼ်ႈၼႆႉ ဢမ်ႇႁူႉၸၵ်းၽြႃးတြႃးသင်လူၼ်ႈၼႆႉ။ ဢေႃႈ ဢၼ်ၼႆႉၵေႃႈ ပိူၼ်ႈယင်းႁဵတ်းယူႇၼေႃႈ။ မၼ်းၵေႃႈပဵၼ်ဢၼ်တႅၼ်းႁဝ်း ပေႉဢွၵ်းပေႉၸႂ်ၼၼ်ႉၼႃႇ။ ပေႃးဝႃႈပိူၼ်ႈယွမ်း ၵဝ်ၼႆႉယွမ်းပူၼ်ႉၼႃႇ ဢမ်ႇၶႂ်ႈႁဵတ်းဢႃႈ။ ပေႃးယွမ်းၼႆႉ မၼ်းၸဵပ်းၼႆႉ။ မႃးတူၺ်းဢၼ်ပိူၼ်ႈယွမ်းၼႆႉ ႁဝ်းၵေႃႈသမ်ႉမီးၼင်ႇၵဝ်ႇ။ မၢင်ၵေႃႉသမ်ႉဝႃႈ ၵဝ်ၼႆႉပီးၼႃႇဝႃႈ ပေႃးမႃးၼင်ႈၼႆႉၸဵပ်းၼႆႉ။ ၵဝ်ၼႆႉပိူၼ်ႈပီးလိူဝ်ၵဝ်ၵေႃႈ သမ်ႉမီးၼင်ႇၵဝ်ႇဢႃႈ။ ပေႃးပႆထၢမ်ၵၼ်တူၺ်းဢႃႈ သူယွမ်းၼႆႉ မၼ်းၸဵပ်းဢႃႈၼႆႉ ၶႅၼ်းၸဵပ်းဢႃႈ ယွမ်းၼႆႉ ၵွပ်ႈပိူဝ်ႈသင် မီးလုၵ်ႈၼမ်ၼၼ်ႉၼေႃႈ။ ၸဵပ်းၼင်ႇၵဝ်ႇဢႃႈ ၶွၼ်ႈယွမ်းၵေႃႈ ၶွၼ်ႈပီးၼၼ်ႉလူး ၶဝ်ပီးၼႆႉ ၼိူဝ်ၶဝ်ၼႃၼႆႉ ၶဝ်ထိုင်လုၵ်ႈထိုင်ဢဵၼ်ယဝ်ႉ ယူႇလႆႈၼင်ႈၶၢမ်ႈႁိုင်လႆႈၼၼ်ႉ ပေႃးပႆထၢမ်ၶဝ်ၵေႃႈ ၶဝ်သမ်ႉၸဵပ်းၼင်ႇၵဝ်ႇဢႃႈ ၶွၼ်ႈပီးၵေႃႈၸဵပ်း ၶွၼ်ႈယွမ်းၵေႃႈၸဵပ်း ၽူႈယိင်းၵေႃႈၸဵပ်း ၽူႈၸၢႆးၵေႃႈၸဵပ်း တူႈၽႃႉၶဝ်ၵေႃႈၸဵပ်းဢၼ်ၼၼ်ႉ ပေႃးဝႃႈၶဝ်မီးတၢင်းဢွတ်းၼၼ်ႉၼႃႇ ၵေႃႈၽိုၵ်းၵၼ်မႃးလူး။ ၵၢၼ်လုၵ်ႉတီႈၵႆပႆတီႈယၢဝ်းမႃး သမ်ႉမႃးပျႃးၼႄပိူၼ်ႈၼႆႉၵေႃႈ ဢမ်ႇလီၼၼ်ႉၼေႃႈ။ ႁဝ်းၼုင်ႈၽႃႈလိူင်ၼႆႉၵေႃႈ သမ်ႉလီၵူဝ်လိူဝ်ၼုင်ႈၶူဝ်းၵၼ်ၼႃႇ ၵွပ်ႈပိူဝ်ႈသိၼ်မၼ်းၼမ်လႄႈ ၶွၼ်ႈႁိူၼ်းၼေႃႈ သမ်ႉတေႁဵတ်းတူဝ်ယၢင်ႇပိူၼ်ႈလီ လုၵ်ႉလုၵ်ႉ ၼိုင်ၼိုင် ၽိုၼ်ႉၽိုၼ်ႉ တူင်ႇတူင်ႇ လီဢၢႆပိူၼ်ႈၼင်ႇၵဝ်ႇ သမ်ႉၵိၼ်ၶဝ်ႈလၢႆးပိူၼ်ႈၼႆၼေႃႈ။ မၼ်းၸၢင်ႈႁဵတ်းၸၢင်ႈႁႃ မိူၼ်ပွင်ႇမႄႈဢွၵ်ႇၶဝ်လူး ပွင်ႇမႄႈဢွၵ်ႇၶဝ်ၼႆႉ ယင်းႁဵတ်းႁႃၼႃႇ။ ဢၼ်ပဵၼ်တုၽသင်ႇၶၼႆႉ ပေႃးဢမ်ႇႁဵတ်းၵၢၼ်ၸိူင်ႉၼႆ ထုၵ်ႇၼီႈဝႃႈၼႆ ထုၵ်ႇၼီႈသတ်ႉထႃးဝႃႈ။ ၵၢၼ်ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇၸၢင်ႈၼႆႉ ထုၵ်ႇၼီႈဝႃႈ ၵိၼ်ၵိၼ်ၼွၼ်းၼွၼ်း ပေႃးဢမ်ႇယွၼ်းသတ်ႉထႃးၼၼ်ႉၼႃႇ။ ပေႃးသတ်ႉထႃးဢမ်ႇပၼ် သမ်ႉဝႃႈသတ်ႉထႃးၵႅပ်ႉၼၼ်ႉၼႃႇ တူဝ်ၸဝ်ႈၵဝ်ႇၵႅပ်ႉဢမ်ႇႁၼ်ဝႃႈ တႃတၼ်သုင်တႃမွတ်ႇ ၵွတ်ႇၶေႃးၶၼ်တွၵ်ႇလုၵ်းဝႃႈ။ သတ်ႉထႃးၵေႃႈ သမ်ႉမႃးယွၼ်းၼိပ်ႉပၢၼ်ႇၼၼ်ႉၼႃႇ။ တူႈၸဝ်ႈၵေႃႈ သမ်ႉမႃးပၼ်ၼိပ်ႉပၢၼ်ႇၼၼ်ႉၼႃႇ။ ႁႂ်ႈပေႃႈမႄႈသတ်ႉထႃးၶဝ်လႆႈၼိပ်ႉပၢၼ်ႇၼေႃႈ ၼၼ်ႉၼႃႇ။ သႃႇထု ၶႃႈၶဝ်လႆႈၼိပ်ႉပၢၼ်ႇသေၵမ်းဝႃႈ။ ၼိပ်ႉပၢၼ်ႇသမ်ႉတေႁဵတ်းၸိူင်ႉႁိုဝ်ၶႃႈၸဝ်ႈၼႆ ၶဝ်ဢမ်ႇတွပ်ႇလႆႈၼၼ်ႉ ပႆထၢမ်တူၺ်းဢႃႈ။ မၼ်းၸၢင်ႈႁဵတ်းၸိူင်ႉႁိုဝ် ပိူၼ်ႈႁွင်ႉဝႃႈ တၼ်တိၵ်းၼၼ်ႉၼႃႇ။ ၵႂၢမ်းမၢၼ်ႈႁွင်ႉဝႃႈ ၼႃႇမႃႇလႄႇတၼ်တိၵ်းၼၼ်ႉၼႃႇ။ ဢမ်ႇႁူႉသင်ဢႃႈ။ ၸွင်ႇဝႃႈ တႃတၼ်သုင်တႃမွတ်ႇ ၵွတ်ႇၶေႃးၵၼ်တွၵ်ႇလုၵ်းဝႃႈ။ မၼ်းၸၢင်ႈပဵၼ်ၸိူင်ႉၼၼ်ပႆၼၼ်ႉၼႃႇ။ ယူႇလႆႈမၼ်းမီးတီႈၶေႃတီႈယွၼ်းဢဝ်ဢႃႈ ပဵၼ်တုၽၼႆႉၵေႃႈ ပေႃးဢမ်ႇမေႃယူႇၵေႃႈ ပဵၼ်ၽေးပဵၼ်ၽႆးတႄႉတႄႉၼင်ႇၵဝ်ႇ။ မၼ်းယူႇၸွမ်းသိၼ်ၸွမ်းထမ်းၼႆႉၵေႃႈ တွၵ်ႇၼႃႈလၢႆးဢႃႈ ၸမ်မေႃႈၼႃႈလၢႆးၼႃႇဝႃႈ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇႁဵတ်းတၢင်းၵႃႉတၢင်းၶၢႆၼႃႇ။ ယူႇဝတ်ႉၵႂႃႇၼႃႇ။ သမ်ႉ ဢၼ်ပိူၼ်ႈႁဵတ်းပိူၼ်ႈၶၢႆ ပိူၼ်ႈၵႃႉ သမ်ႉပဵၼ်သတ်ႉထႃးလူး။ ပိူၼ်ႈသမ်ႉႁႃမႃးလူၺ်ႈဝႃႈလူၺ်ႈႁႅင်းလူး ႁဝ်းသမ်ႉဢမ်ႇႁဵတ်းဢမ်ႇႁႃသင်ၼႃႇ။ ၵၢၼ်ပတိပတ်ႉၵေႃႈ ဢမ်ႇပတိပတ်ႉၼႃႇ။ ၵၢၼ်သႃႇသၼႃႇၽြႃးပုတ်ႉထၸဝ်ႈၼႆႉ မၼ်းမီးသွင်ၵၼ်ၼႃႇ၊ ၶၼ်ႇထႃႇထုရလႄႈ ဝိပသ်သၼႃႇထုရဝႃႈ။ ၶၼ်ႇထႃႇထုရၼၼ်ႉ တေလႆႈႁဵၼ်းဢဝ်ပရိယတ်ႉတိဝႃႈ ၼႂ်းထမ်းပိတၵတ်ႉ ပိတၵသၢမ်ၵွင်ၼႆႉ တီႈလႂ်ႁဵၼ်းဢဝ်ဝႃႈ ယႃႇပေယူႇဝဝ်ႈၵိၼ်ဝၢင်းဝႃႈ။ မၼ်းယူႇလႄႈ မၼ်းမေႃၼမ်ႉမေႃထမ်ႈၵေႃႈ ဢမ်ႇလႆႈဝႃႈၼၼ် ထုၵ်ႇၼီႈဝႃႈ။ မၼ်းၸႂ်ႈၵေႃႈ သွင်မႃးၼႆႉ ဝုၼ်းၸဝ်ႈတူႈၽႃႈ လူဝ်ႇလႆႈပတိပတ်ႉၼႆႉ ပိူၼ်ႈႁွင်ႉဝႃႈ ဝိပသ်သၼႃႇထုရဝႃႈ။ ဢၼ်ၼႆႉၼႆႉ ၵိုင်ႇထုၵ်ႇလႆႈၵိၼ်ယူႇဝႃႈ ၶဝ်ၼႆႉ မၼ်းသုမ်းလၢႆးဝႃႈၼႆႉ။ ဢၼ်ဢွၼ်ၸူၼ်မႃးၼႆႉ ၶဝ်ဢမ်ႇသုမ်းလၢႆးႁႂ်ႈၵေႃႉၼႆႉ ၶဝ်ၵိုင်ႇထုၵ်ႇလႆႈၵိၼ်ယူႇၼႆႉ။ ပေႃးၶဝ်ဢမ်ႇႁဵတ်း ပေႃးၶဝ်ၶၢၼ်ႉၼႆႉၵေႃႈ သုမ်းယူႇၵဝ်ႇ ၶဝ်ထုၵ်ႇၼီႈဢႃႈ။ ၵူၺ်းၵႃႈ ပေႃးထိုင်ၶိင်ႇမၼ်းမႃးၼႆႉၵေႃႈ မၼ်းၼင်ႇမိူၼ်ၵၼ်ၼၼ်ႉၼႃႇၼေႃႈ။ ႁဝ်းလူဝ်ႇပဵၼ်တူဝ်ယၢင်ႇလီလီပၼ်ပိူၼ်ႈၼၼ်ႉၼႃႇ။ ႁဝ်းပဵၼ်တူႈၽႃႈသင်ႇၶၼႆႉ မၼ်းၸႂ်ႈမီးတီႈယွၼ်းၼႆႉ ပေႃးတူႈၽႃႈဢမ်ႇပၼ်ၼႆႉ ဢမ်ႇလႆႈ မၼ်းၸႂ်ႈ မၼ်းမီးတီႈၽႂ်ႁဵတ်းၵေႃႈ မၼ်းလႆႈ။ ပေႃးဝႃႈမၼ်းပၼ်ဢဝ်ၼႆ ၵွင်ႈၵေႃႈဢမ်ႇႁူႉ ၵွင်ႈၵေႃႈသမ်ႉဢမ်ႇႁၼ်ၼေႃႈ တႃတၼ်ၸုင်တႃပွတ်ႇၼၼ်ႉၼႃႇ ၵွတ်ႇၶေႃးၵၼ်တွၵ်ႇလုၵ်ႉၼၼ်ႉၼႃႇ ၼိပ်ႉပၢၼ်ႇတၢင်းယူႇတၢင်းဢွၵ်ႇ သမ်ႉဝႃႈပႆတၢင်းတွၵ်ႇၼၼ်ႉၼႃႇ။ ၵေႃႉၼိုင်ႈသမ်ႉဝၢႆႇၼႃႈပႆတၢင်းတွၵ်ႇဝႃႈ ၵေႃႉၼိုင်ႈသမ်ႉဝၢႆႇၼႃႈပႆတၢင်းဢွၵ်ႇဝႃႈ ယိုၼ်ႈမိုဝ်းႁႃၵၼ်ၵေႃႈ ဢမ်ႇၺႃးၵၼ်သေပွၵ်ႈဝႃႈ။ မိူၼ်ၼင်ႇလိင်းလႆႈမၢၵ်ႇပဝ်ႇဝႃႈ မၼ်းၸၢင်ႈယႃႇၵိၼ်ဝႃႈ။ ၼိပ်ႉပၢၼ်ႇၼၼ်ႉ မိူၼ်ၼင်ႇမႅဝ်းၼႆႉ လႆႈပႃဢႅပ်ႇဝႃႈ ပႃၵပ်းဝႃႈ ၶဝ်ဢမ်ႇၸၢင်ႈယႃႇၵိၼ်ၼင်ႇၵဝ်ႇဝႃႈၼၼ်။ မၼ်းပဵၼ်ၸိူင်ႉၼၼ်ၼႃႇ။ ၼိပ်ႉပၢၼ်ႇပဵၼ်ၸိူင်ႉႁိုဝ် တေလႆႈပႆသဵၼ်ႈတၢင်းၸိူင်ႉႁိုဝ်ၼႆၵေႃႈ ဢမ်ႇႁူႉလူး သမ်ႉတေဢဝ်တီႈလႂ်မႃးသွၼ်။ ၼၼ်ႉၵေႃႈ သမ်ႉလီၵူဝ်ၼင်ႇၵဝ်ႇ ပေႃးဢမ်ႇမီးသိၼ်မီးထမ်း ဢမ်ႇယူႇလႄႈပရိယတ်ႉတိ ဢမ်ႇယူႇလႄႈပတိပတ်ႉတိ ၼႆၵေႃႈ ထုၵ်ႇၼီႈသတ်ႉထႃး။ ပေႃးဝႃႈၵိၼ်ၸၢင်ႈပႆၼႃႈလၢႆးၼၼ်ႉၼႃႇ ပေႃးမႃးလူႇမႃးတၢၼ်းၼႆၵေႃႈ ပွင်ႇဝႃႈ ၶႃႈႁဝ်းတႄႉ ပဵၼ်ၵူၼ်းႁဵတ်းၵၢၼ် ႁဵတ်းၵႃႉႁဵတ်းၶၢႆ ႁဵတ်းႁႆႈႁဵတ်းသူၼ်ႁဵတ်းၼႃး ႁဵတ်းမႃးၸွမ်းဝႃႈၸွမ်းႁႅင်း ၵွပ်ႈပိူဝ်ႈဝႃႈ ၶႃႈႁဝ်းတေၵႆႉမႃးဝတ်ႉတႄႉတႄႉၵေႃႈ ဢမ်ႇပဵၼ်လႆႈ ႁိုင်ႁိုင် ၶႃႈႁဝ်းတေမႃးလူႇၼိုင်ႈပွၵ်ႈၼိုင်ႈၵမ်း။ ပေႃးၸိူင်ႉၼၼ် ပေႃးတေပႆၼႃႈလၢႆး ပႆဢပႃႇယၽုမ်ႇတင်းသီႇၼၼ်ႉ ၶႃႈႁဝ်းၵေႃႈတေဢမ်ႇတၼ်းပႆ။ ၼင်ႇႁိုဝ်လႄႈ ၸဝ်ႈႁဝ်းတၢင်တူဝ်လႄႈပႆလေႃႇၼႆ ၶႂ်ႈဝႃႈၸိူင်ႉၼၼ်ဝႃႈၼၼ်။ ပေႃးႁဝ်းပႆလူႇ ပေႃးၶဝ်ဢမ်ႇယူႇၸွမ်းသိၼ်ၸွမ်းထမ်းၵေႃႈ ၽိတ်းဝႃႈ လီၵူဝ်ၼင်ႇၵဝ်ႇ။ ႁဝ်းၵေႃႈ ယႃႇပေႁႂ်ႈမၼ်းပဵၼ်ၶွၼ်ႈၽိတ်းၼၼ်ႉၼႃႇ။ ယူႇလၢႆးလႄႈ ၼႂ်းၵၢၼ်ၸၢင်ႈတိုဝ်းၵမ်ပတိပတ်ႉၼၼ်ႉၼႆၵေႃႈ မၼ်းၵေႃႈပဵၼ် ပၵ်းပိူင်ၶွင်ဝိပသ်သၼႃႇၼၼ်ႉၼႃႇ ယူႇလၢႆးလႄႈ ၼင်ႇႁိုဝ်လႄႈ မၼ်းတေဢမ်ႇၽိတ်းဢမ်ႇပိူင်ႈ ဢမ်ႇႁဵတ်းသင်ပႆၼႆၵေႃႈ ႁဝ်းၵေႃႈဢွၼ်ၵၼ်မႃးႁဵတ်းၵၢၼ်သႃႇသၼႃႇ တူႈၽႃႇသင်ႇၶၼႆၵေႃႈ ႁႂ်ႈယူႇၼႂ်းသိၼ်ၼႂ်းထမ်း ပေႃးယင်းတိုၵ်ႉလဵၵ်ႉတိုၵ်ႉဢွၼ်ႇ တူၺ်းယဝ်ႉမၼ်းပႆႇ ၸႂ်တြႃးယင်းပႆႇပႃးၼႆၵေႃႈ လူဝ်ႇဢဝ်ပႆသွၼ်လိၵ်ႈသွၼ်ထမ်း ပေႃးဝႃႈၸႂ်ပႃးၼႆၵေႃႈ လူဝ်ႇပတိပတ်ႉတိၵ်းတိၵ်းဢႃႈ တီႈတႄႉမၼ်းၵေႃႈ ဢမ်ႇၸႂ်ႈလူဝ်ႇသင်ဢႃႈ ပေႃးႁဝ်းတိုၵ်ႉလဵၵ်ႉတိုၵ်ႉၼုမ်ႇတိုၵ်ႉၵမ်ၼၼ်ႉတႄႉၵေႃႈ မၼ်းလူဝ်ႇၽိုၵ်းဝႆႉမိူဝ်ႈလဵၵ်ႉဢႃႈ။ ပေႃးဢမ်ႇၽိုၵ်းဝႆႉမိူဝ်ႈလဵၵ်ႉၼႆ ႁဵတ်းသင်ဢိတ်းၵေႃႈ ဢမ်ႇလႆႈၼၼ်ႉၼႃႇ ႁဵတ်းၼၵ်းၵေႃႈဢမ်ႇလႆႈ တီႈႁႂ်ႈသွၼ်လိၵ်ႈတႄႉၵေႃႈ သမ်ႇၶၢၼ်ႉ ၸိူင်ႉၼႆ ယူႇဝႃႈၵိၼ်ဝၢင်းပႆၸိူင်ႉၼႆ လိၵ်ႈလၢႆးသင်ၵေႃႈဢမ်ႇမေႃ ပဵၼ်ပီသွင်ပီၵေႃႈဢမ်ႇမေႃ သုတ်ႇၼမ်ႉသုတ်ႇထမ်းၸိူင်ႉၼႆ မၼ်းၵေႃႈဢမ်ႇထုရႃႇသင်ဝႃႈၼၼ်။ ၸင်ႇဝႃႈ ပေႃးႁၵ်ႉလုၵ်ႈၼၼ်ႉ ယႃႇပေႁႂ်ႈယူႇၸမ် တီႈၼႆႈ ပိူၼ်ႈသွၼ်လိၵ်ႈသွၼ်လၢႆး ၵတ်ႉၶႅၼ်ႇၼၼ်ႉ သွၼ်ပႆတိၵ်းတိၵ်းဢႃႈ။ ပေႃးတီႈႁႂ်ႈၶဝ်ႁဵတ်းတြႃး ၶဝ်တိုၵ်ႉလဵၵ်ႉတိုၵ်ႉဢွၼ်ႇၵေႃႈ ၶဝ်ၵေႃႈတေဢမ်ႇပႃးၸႂ်။ ယူႇသွၼ်ပႆယူႇဝၢၼ်ႈပိူင်မိူင်းပိူၼ်ႈ ႁႂ်ႈလိုမ်းပႆ 4-5 ပီ 10 ပီၵွၼ်ႇၼႃႇ မၼ်းၸင်ႇတေလီ လုၵ်ႈဢွၼ်ႇၼႆႉ။ ပေႃးဢဝ်ၸႂ်ဝႃႈၼႆ မၼ်းလႆႈ ယူႇလၢႆးလႄႈ ဢၼ်ၼႆႉၵေႃႈ သမ်ႇပဵၼ်တီႈ ႁဝ်းထုၵ်ႇတီႈႁူႉ ထုၵ်ႇတီႈႁၼ်ဝႆႉ ဢၼ်ၸႃႉႁဝ်းမီးလုၵ်ႈမီးလၢၼ် ၼင်ႇႁိုဝ်လႄႈ ႁဝ်းတေသိုပ်ႇသႃႇသၼႃႇ ပုတ်ႉထၸဝ်ႈပႆၼၼ်ႉ လဵဝ်မၼ်းႁႃယၢပ်ႇၼႃႇ တူႈၽႃႇသင်ႇၶၵေႃႈ ပေႃးလႆႈၸၢင်ႈဢဝ်ၼၼ်ႉၼႃႇ 1 လိူၼ် 1 လိူၼ် ႁိူၼ်းၼႆႉၵႃႈႁိုဝ်ၵႃႈႁိုဝ် လႆႈၸၢင်ႈဢဝ်ၼၼ်ႉၼႃႇ ပေႃးဢမ်ႇၸၢင်ႈၵေႃႈ သမ်ႉဢမ်ႇမီးတႄႉၼႃႇ။ ဝတ်ႉၵေႃႈ ႁၢင်ႈလီႁၢင်ႈငၢမ်း ယႂ်ႇယႂ်ႇလူင်လူင် ၵူႈတီႈလူး ဝၢၼ်ႈမိူင်းႁဝ်းၼႆႉ တူႈၽႃႇသင်ႇၶ ဢမ်ႇမီးၼႃႇ။ ပေႃးဢမ်ႇလႆႈငိုၼ်းလႆႈသင်ၵေႃႈ ၶဝ်ဢမ်ႇၶႂ်ႈယူႇဢႃႈ၊ ၶဝ်လူဝ်ႇယူႇတီႈဢၼ်ၵႆႉလႆႈငိုၼ်းၵၼ်။ မၼ်းၵေႃႈပဵၼ်ၸိူင်ႉၼၼ်ပႆတိၵ်းတိၵ်းၼႆႉ ၸင်ႇဝႃႈ ၵွႆးၵွႆး ၵွႆးၵွႆးယူႇ ၵွႆးၵွႆးႁၢႆပႆလွႆးလွႆးဢႃႈ။ တူႈၽႃႇဢၼ်တေႁဵၼ်းပရိယတ်ႉလႄႈသင် ပတိပတ်ႉၼၼ်ႉလႄႈသင်ၼႆႉ ၸင်ႇဝႃႈ မၼ်းႁႃယၢပ်ႇတႄႉတႄႉ၊ မၼ်းထွပ်ႇလႆႈယၢပ်ႇတႄႉတႄႉ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းမႃးပတိပတ်ႉ ၼႂ်းဝိပသ်သၼႃႇၵမ်ႇမထၢၼ်ၼႆႉ ၼႆႉၵေႃႈ ႁႂ်ႈႁဝ်းပေႃးပႃးဢွၵ်ႇပႃးၸႂ် မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ႁႂ်ႈႁဝ်းထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် ၼႂ်းဝေႇတၼႃႇၶွင်ႁဝ်းၼၼ်ႉ ႁႂ်ႈႁဝ်းပေႃးၸုၼ်ႉ ပေႃးၽႃ ပေႃးဝၢင်းလႆႈ။ ႁႂ်ႈႁဝ်းဢထိထၢၼ်ၼႆႉၵေႃႈ ထဝၢႆတၢၼ်းႁႂ်ႈၽြႃးပုတ်ႉ ၽြႃးထမ်း ၽြႃးသင်ႇၶယဝ်ႉ။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းသိၼ်ယဝ်ႉ။ ၼင်ႇႁိုဝ်လႄႈ ဢထိထႃႇၼ ႁဝ်းတေဢမ်ႇပိူင်ႇသုတ်း တေဢမ်ႇလူမ်ႉၵွႆၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈၶတ်းၸႂ် ယၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ။ ပေႃးဝႃႈ ထမ်ႇမေႇ ၼႆႉၵေႃႈ ႁႂ်ႈႁဝ်းပေႃးႁၼ်ၼၼ်ႉၼႃႇ။ ထမ်ႇမၼ်းဝႃႈၼၼ် ႁဝ်းၵေႃႈသမ်ႉတေဢမ်ႇပွင်ႇ ႁဝ်းသမ်ႉၵႆႉယိၼ်းမႃး တြႃး တြႃးၼႆႉၵေႃႈလူးၼေႃႈ။ ၸၢင်ႈပတိပတ်ႉၵမ်ႇမထၢၼ်ၼႆႉၼႃႇ ၵမ်ႇမထၢၼ်ၼႆႉ ပဵၼ်ၵၢၼ်ဝႃႈ၊ ဝိပသ်သၼႃႇၼႆႉ ပဵၼ်ၵၢၼ်ပၺ်ႇၺႃႇဝႃႈ၊ ဝိပသ်သၼႃႇဝႃႈ။ သမထၼႆႉ ပဵၼ်ၵၢၼ်သမႃႇထိ ပဵၼ်ၵၢၼ်သမထ။ ပဵၼ်ႁဵတ်းႁႂ်ႈတူဝ်ၼိမ်ၸႂ်ၼိမ်ၵႂႃႇဝႃႈ။ ၵမ်ႇမဝႃႈၼႆႉ မၼ်းပဵၼ်ၵၢၼ်ၼႃႇ၊ ဝိပသ်သၼႃႇၼႆႉ ပဵၼ်ၵၢၼ်ပၺ်ႇၺႃႇဝႃႈ။ သမထ ၵမ်ႇမထၢၼ်ၼႆႉ သမ်ႉပဵၼ်ၵၢၼ်လႆႈသမထဝႃႈ၊ ပဵၼ်သမႃႇထိဝႃႈ။ ဢၼ်ႁဝ်းမႃးႁဵတ်းၵၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၵၢၼ်ဝိပသ်သၼႃႇၼႆႉ ပိူၼ်ႈႁွင်ႉဝႃႈ ဝိပသ်သၼႃႇၵမ်ႇမထၢၼ်ၼႃႇ။ မၼ်းသမ်ႉပဵၼ်ၽွၼ်းၼၼ်ႉၼႃႇ ၵႂၢမ်းပႃႇလိၼႆႉ။ ႁူဝ်တေလႆႈမႃးႁဵတ်းတၢင်းၼႃႈ ၼႃႈတေလႆႈႁဵတ်းတၢင်းႁူဝ်ၼၼ်ႉၼႃႇ။ ဝိပသ်သၼႃႇၼႆႉ မၼ်းပဵၼ်ပၺ်ႇၺႃႇၼၼ်ႉၼႃႇ။ ၵမ်ႇမထၢၼ်ၼႆႉ ၵၢၼ်တႃႇတေႁႃပၺ်ႇၺႃႇၼၼ်ႉၼႃႇ၊ တႃႇတေတတ်းပႅတ်ႈၵိလေႇသၼၼ်ႉ မၼ်းပဵၼ်ပၺ်ႇၺႃႇ ပဵၼ်ၵၢၼ်ဝိပသ်သၼႃႇ။ တၢင်းဝႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်ၼႃႇ။ ထမ်းမၼ်းဝႃႈၼႆႉ ပဵၼ်ဢၼတ်ႉတႃႇၼၼ်ႉၼႃႇ ထမ်း။ ႁႃတူၺ်းၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁႃႁႂ်ႈမၼ်းႁၼ်ဢၼတ်ႉတႃႇ၊ ႁႃတီႈတူဝ်ၵေႃႈ ႁႂ်ႈမၼ်းႁၼ်ဢၼတ်ႉတႃႇ၊ ႁႃတီႈၸႂ်ၼၼ်ႉၵေႃႈ ႁႂ်ႈမၼ်းႁၼ်ဢၼတ်ႉတႃႇ၊ ႁႃတီႈၸဵပ်းၼၼ်ႉၵေႃႈ ႁႂ်ႈမၼ်းႁၼ်ဢၼတ်ႉတႃႇ။ ပိူၼ်ႈၸင်ႇတေဝႃႈ ႁႃဢၼတ်ႉတႃႇ ႁၼ်ဢၼတ်ႉတႃႇ တတ်းဢတ်ႉတႃႇ ထိုင်ပႆပဵၼ်တီႈဢမတ။ ၸင်ႇဝႃႈ ႁဝ်းမႃးၼင်ႈၼႆႉၵေႃႈ ႁဝ်းၵေႃႈဝူၼ်ႉၼင်ႇႁိုဝ် ၼမ်ယဝ်ႉၼမ်ထႅင်ႈ ၼမ်ယဝ်ႉၼမ်ထႅင်ႈ ႁႂ်ႈပေႃးလႆႈႁၼ်ဢၼတ်ႉတႃႇ။ ဢၼတ်ႉတႃႇဝႃႈၼၼ်ႉ တုၵ်ႉသိင်ႇတုၵ်ႉယၢင်ႇ မၼ်းၵိူတ်ႇၶိုၼ်ႈ တင်ႈယူႇ လႄႈၵေႃႈလူႉပႆ။ တုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လႄႈၵေႃႈလူႉပႆ။ သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လႄႈၵေႃႈလူႉပႆ။ ဢၼ်ၸဵပ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လႄႈၵေႃႈလူႉပႆ။ ဢၼ်ၼႆႉပဵၼ်သၽႃႇဝၶွင်ဢၼတ်ႉတႃႇ။ မၼ်းယူႇမၼ်း မၼ်းၵိုမ်းၵိုမ်း မၼ်းယူႇပဵၼ်တီႈပဵၼ်တၢင်း။ မၼ်းၵိူတ်ႇယဝ်ႉတင်ႈ တင်ႈယဝ်ႉၵေႃႈလူႉ၊ ၵိူတ်ႇယဝ်ႉၵေႃႈတင်ႈ တင်ႈယဝ်ႉၵေႃႈလူႉ ပဵၼ်ၸိူင်ႉၼႆပႆတိၵ်းတိၵ်းဢႃႈ။ ၸင်ႇဝႃႈ ထမ်းမီးၼႆႉ ႁဝ်းပေႃးႁၼ် ႁၼ်တုၵ်ႉၶ ထမ်းၸႂ်ၼႆႉၵေႃႈ ႁဝ်းပေႃးႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ်ၸဵပ်း ႁၼ်ဝႃႈၸဵပ်းၼႆႉ ပဵၼ်ဢၼတ်ႉတႃႇၼႃႇ ပေႃးတေဝႃႈတႄႉ ထမ်းႁႂ်ႈႁၼ်ၸဵပ်း ၸဵပ်းၼႆႉ ပဵၼ်ဢၼတ်ႉတႃႇၼၼ်ႉၼႃႇ။ ၸဵပ်းၼႆႉ မၼ်းဢမ်ႇၸႂ်ႈပဵၼ်ၸဵပ်းႁဝ်း ပဵၼ်ဢၼတ်ႉတႃႇ ဢမ်ႇဝႃႈလႆႈ။ မၼ်းၶႂ်ႈၸဵပ်းၵေႃႈၸဵပ်း ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုၵ်ႉ ပဵၼ်သွၵ်ႈ ပဵၼ်ဝႃႈ ပဵၼ်လၵ်း ဢမ်ႇၸႂ်ႈ။ မၼ်းၸဵပ်းယဝ်ႉၵေႃႈႁၢႆ ၸဵပ်းယဝ်ႉၵေႃႈႁၢႆ ၵမ်းသႅပ်ႇယဝ်ႉၵေႃႈႁၢႆ ၵမ်းၵႅၼ်ႇၵေႃႈႁၢႆၼၼ်ႉၼႃႇ။ ၸင်ႇဝႃႈ ၸဵပ်းၼႆႉ ဢမ်ႇၸႂ်ႈဝႃႈ တေမီးပဵၼ်လၵ်း ယႃႇပေၵူဝ်ဝႃႈ မၼ်းတေမီးပဵၼ်လၵ်းလၵ်း ဢမ်ႇၸႂ်ႈ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸု တုမ် ၸပ်း ယၢႆႈ ၸိုမ်း ယွတ်ႈ ယဝ်ႉၵေႃႈ ၵိူတ်ႇလပ်း။ ဢၼ်ၼႆႉ တေလႆႈႁၼ်ဢၼ်ၼႆႉ။ ပေႃးမၼ်းႁၼ်မႃးယဝ်ႉၼႆၵေႃႈ ပေႃးမၼ်းမႃးၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႅၼ်ႇ ၵႅၼ်ႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တူင်ႉ တူင်ႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တွတ်ႇ တွတ်ႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼဵတ်း ၼဵတ်းၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ သၢၼ်ႇ သၢၼ်ႇၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ သၼ်ႇ သၼ်ႇၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဝႆ ဝႆ ၶွၼ်ႈၶွၼ်ႈယူႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်း ၼၵ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႅၼ်ႇ ၵႅၼ်ႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၶႅင် ၶႅင်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝဝ် ဝဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢူၼ်ႈ ဢူၼ်ႈၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မႆႈ မႆႈၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵတ်း ၵတ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢုၼ်ႇ ဢုၼ်ႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၢဝ် ၼၢဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸပ်း ၸပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ယၢႆႈ ယၢႆႈၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸိုမ်း ၸိုမ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ယၢႆႈ ယၢႆႈ ၸိုမ်း ယွတ်ႈ ယွတ်ႈၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵိူတ်ႇ ၵိူတ်ႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ လပ်း လပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆပႆတိၵ်းတိၵ်း ထမ်းမီးႁၼ် ထမ်းၸႂ်ႁူႉၼႆႉ မၼ်းဢမ်ႇၸႂ်ႈယၢပ်ႇသင်ၼၼ်ႉ။ မၼ်းၵိူတ်ႇၶိုၼ်ႈမႃး ဢၼ်ၸဵပ်းဢၼ်သႅပ်ႇၼႆႉၵေႃႈ ဝၢင်းပဵၼ်ဢၼတ်ႉတတိၵ်းတိၵ်းၼႃႇ။ မၼ်းပဵၼ်ပႆယၢပ်ႇသင်တီႈၼႆႈ။ ဢၼ်ၼႆႉၵေႃႈ ႁႂ်ႈႁဝ်း ဢူၼ်ႈၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဢူၼ်ႈၸဵၼ်ႇၸႃႇၼၼ်ႉ ထိုင်ပေႃးၽဵင်ႇၽဵင်ႇပဵင်းပဵင်းၵၼ်။ ဝူၼ်ႉၸဵၼ်ႇၸႃႇတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉၸဵၼ်ႇၸႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ။ ဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈဢဝ်မေႃဝၢင်းပဵၼ်ဢၼတ်ႉတလႆႈ။